ၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ မိၼ်းဢွင်ႇလၢႆႇၼႆႉၶႃႈ လႆႈပဵၼ်ၸွမ်ၸိုင်ႈ ၵေႃႉထီႉ 11 ၵႂႃႇ ပဵၼ်တၢင်းၵၢၼ်ၼႆႉၶႃႈ တင်းတင်းတီႈတူဝ်ၸဝ်ႈၵဝ်ႇ ဢမ်ႇလႆႈလူင်းၶႄႉၶဵင်ႇပၢင်လိူၵ်ႈတင်ႈၸွမ်းပိူၼ်ႈၼႆႉၶႃႈၼေႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၵႂႃႇၼႆႉၶႃႈ။ မိူဝ်ႈၼႂ်းဝၼ်းထီႉ 3 လိူၼ်ဢေႇပရႄႇ တႄႇၶၢဝ်းယၢမ်းၵၢင်ၼႂ် 10 မူင်းၼႆႉၶႃႈၼေႃႈ လုမ်းသၽႃးမိူင်းႁူမ်ႈတုမ် ဢၼ်မီးတူဝ်တႅၼ်းတပ်ႉသိုၵ်းမၢၼ်ႈ လႄႈတင်းၵူၼ်းၼႂ်းပႃႇတီႇသၢင်ႇသီႇ ၼမ်လိူဝ်ပိူၼ်ႈသုတ်းၼၼ်ႉ လႆႈၸတ်းႁဵတ်းပၢင်ၶတ်းလိူၵ်ႈၸွမ်ၸိုင်ႈၵေႃႉမႂ်ႇ မိူင်းႁူမ်ႈတုမ်ၵႂႃႇ တီႈဝဵင်းလူင်ၼေႇပျီႇတေႃႇၼႆႉၶႃႈဢေႃႈ။ ၼႂ်းဝၼ်းပၢင်လိူၵ်ႈတင်ႈၸွမ်ၸိုင်ႈၵေႃႉမႂ်ႇၼၼ်ႉၼႆႉၼေႃႈ တူဝ်တႅၼ်းတပ်ႉသိုၵ်း လႄႈ တႅၼ်းၽွင်းၸိူဝ်းယူႇၼႂ်းပႃႇတီႇ ဢၼ်ႁၼ်လီၵမ်ႉထႅမ်ၸွမ်းသိုၵ်းမၢၼ်ႈယိုတ်းမိူင်းၼၼ်ႉ ႁူမ်ႈတင်းသဵင်ႈ တေမီးဝႆႉၼႂ်းလုမ်းသၽႃးမိူင်းႁူမ်ႈတုမ် 586 ၵေႃႉသေတႃႉၼႆႉၼေႃႈ မီးၵူၼ်းဢဝ်ၶႂၢင်ႉဢမ်ႇၵႂႃႇၶိုၼ်ႈလုမ်းသၽႃး တေမီးသွင်ၵေႃႉၼႆႉၶႃႈ။ လႄႈတင်းႁူမ်ႈတင်းသဵင်ႈ ၵူၼ်းၸိူဝ်းပၼ်သဵင်ၵၢင်ၸႂ် တေမီးယူႇ 584 ၵေႃႉၼႆႉၶႃႈ။ တီႈၼႂ်းလုမ်းသၽႃး တႅၼ်းၽွင်းၸိူဝ်းၵႂႃႇၶဝ်ႈႁူမ်ႈတင်းသဵင်ႈ တေမီးၵႂႃႇ 584 ၵေႃႉ။ မိၼ်းဢွင်ႇလၢႆႇ လႆႈၶႅပ်းမႄး 429 ၶႅပ်းလႄႈ ဢူးၺူဝ်ႇၸေႃး လႆႈ 126 ၶႅပ်းလႄႈတင်း တေႃႇၼၢင်းၼီႇၼီႇဢေး လႆႈ 29 ၶႅပ်းၼႆႉၶႃႈ။ ဝၢႆးလင်မိူင်းႁူမ်ႈတုမ် လႆႈလွတ်ႈလႅဝ်းသဝ်းၶေႃ တႂ်ႈသိုၵ်းမိူင်းဢင်းၵိတ်ႉ မိူဝ်ႈၼႂ်းလိူၼ်ၵျၼ်ႇၼဝႃႇရီႇ ၼႂ်းဝၼ်းထီႉ 4 ၼိုင်ႈ ၼႂ်းပီ 1948 ယဝ်ႉၼၼ်ႉ ၸဝ်ႈသူၺ်ႇတႅၵ်ႈ ၸဝ်ႈၾႃႉလူင်ယွင်ႁူၺ်ႈၼႆႉၼေႃႈ လႆႈႁပ်ႉပဵၼ်ၸွမ်ၸိုင်ႈမိူင်းႁူမ်ႈတုမ် ၵေႃႉတၢင်ႇသုတ်းၼႆႉၶႃႈ။ တင်ႈတႄႇၼၼ်ႉမႃးၵေႃႈ ႁၢၼ်ႉတေႃႇထိုင်ၼႂ်းပီ 2026 ၼႆႉ မိူင်းႁူမ်ႈတုမ် မီးၸွမ်ၸိုင်ႈမႃး 11 ၵေႃႉ ပႃးၵေႃႉမႂ်ႇယၢမ်းလဵဝ်ၼႆႉၶႃႈ။ ၼိုင်ႈ ၸဝ်ႈၾႃႉလူင်ယွင်ႁူၺ်ႈ ၸဝ်ႈသူၺ်ႇတႅၵ်ႈ၊ သွင် ဢူးပႃႇထူး၊ သၢမ် မၢၼ်းဝိၼ်းမွင်ႇ၊ သီႇ ဢူးၼေႇဝိၼ်း၊ ႁႃႈ ဢူးသၢၼ်းယု၊ ႁူၵ်း ဢူးၸဵင်ႇလုၼ်ႇ၊ ၸဵတ်း တွၵ်ႇတိူဝ်ႇမွင်ႇမွင်ႇ၊ ပႅတ်ႇ ဢူးတဵင်းၸဵင်ႇ၊ ၵဝ်ႈ ဢူးထိၼ်ႇၵျေႃႇ လႄႈတင်း 10 ဢူးဝိၼ်းမိၼ်ႉၼႆႉၶႃႈ။ ၵေႃႉထူၼ်ႈ 11 တႄႉၵေႃႈ ပဵၼ်ၸွမ်ၸိၵ်းသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်းၵေႃႉၵဝ်ႇ မိၼ်းဢွင်ႇလၢႆႇ ထုၵ်ႇလိူၵ်ႈပဵၼ်ၸွမ်ၸိုင်ႈၵႂႃႇၼႆႉၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႂ်းဝၼ်းမိူဝ်ႈၼႆႉၼႆႉၼေႃႈ။ မိၼ်းဢွင်ႇလၢႆႇၼႆႉ ဢမ်ႇလႆႈၶဝ်ႈပၢင်လိူၵ်ႈတင်ႈၸွမ်းပိူၼ်ႈသေလႄႈ ၶိုၼ်းလႆႈပဵၼ်ၸွမ်ၸိုင်ႈၵႂႃႇၼႆႉၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၼႆႉၶႃႈၼေႃႈ ၵဵဝ်ႇၵပ်းလွင်ႈ မိၼ်းဢွင်ႇလၢႆႇ လႆႈပဵၼ်ၸွမ်ၸိုင်ႈၵႂႃႇၼႆႉၼႆႉၶႃႈ။ မိူၼ်ၼင်ႇတႅၼ်းၽွင်းသၽႃးၸိုင်ႈမိူင်းဢေးသျႃး သၢၼ်ၶတ်းလွင်ႈတၢင်ႇသဵၼ်ႈၸိုဝ်ႈပႃး မိၼ်းဢွင်ႇလၢႆႇ ပဵၼ်ၼေႃႇၵႅမ်ၸွမ်ၸိုင်ႈၼႆႉၶႃႈ။ လွင်ႈတပ်ႉသိုၵ်းမၢၼ်ႈယိုတ်းမိူင်းၶဝ် ၶတ်းၸႂ်တႃႇတေဢဝ် မိၼ်းဢွင်ႇလၢႆႇ ပဵၼ်ၸွမ်ၸိုင်ႈၼၼ်ႉ လႆႈထုၵ်ႇတႅၼ်းသၽႃးမိူင်းဢေးသျႃးၶဝ် ဢွၼ်ၵၼ်သၢၼ်ၶတ်းဝႆႉၼႆႉၶႃႈ။ မိူဝ်ႈၼႂ်းဝၼ်းထီႉ 31 ပူၼ်ႉမႃးၼႆႉၼႆႉၶႃႈၼေႃႈ ၽူႈတႅၼ်းၽွင်းသၽႃးသုၼ်ႇလႆႈၵူၼ်းဢႃႇသီႇယၼ်ႇၼႆႉၼေႃႈ ဢွၵ်ႇၶေႃႈပိုၼ်ၽၢဝ်ႇသၢၼ်ၶတ်း ၽႅၼ်ၵၢၼ်ၶွင်ႇသီႇသိုၵ်းမၢၼ်ႈ ဢၼ်ဝၢင်းၽႅၼ်ပိူင် တႃႇတေထွၼ်ဢွၵ်ႇ မိၼ်းဢွင်ႇလၢႆႇ တီႈၼင်ႈပဵၼ်ၸွမ်ၸိၵ်းသိုၵ်းသေလႄႈ ဢဝ်သဵင်ၵၢင်ၸႂ်ၼႂ်းသၽႃး ဢၼ်တပ်ႉသိုၵ်းၶဝ်ၵုမ်းၵမ်ဝႆႉၼၼ်ႉ ၶိုၼ်းတႅင်ႇတင်ႈ မိၼ်းဢွင်ႇလၢႆႇ ၶိုၼ်ႈပဵၼ်ၵႅမ်ၸွမ်ၸိုင်ႈၼၼ်ႉ ၸင်ႇႁဵတ်းႁႂ်ႈမၼ်းပဵၼ်ၸွမ်ၸိုင်ႈမႃးလႆႈယူႇၼႆႉၶႃႈ။ ၶွင်ႇသီႇသိုၵ်းမၢၼ်ႈၼႆႉ ဝၢႆးသေမၼ်းသိမ်းဢႃႇၼႃႇ ၼႂ်းပီ 2021 ၼၼ်ႉယဝ်ႉ သၢင်ႈလႃႇၸဝတ်ႈ မီးလွင်ႈၶႃႈႁႅမ်တၢႆၵူၼ်းတင်းၼမ် မီးလွင်ႈတီႉၺွပ်းၵုမ်းၶမ် လူၺ်ႈဢမ်ႇၸွမ်းတြႃး ဢမ်ႇမီးလွင်ႈတၢင်းသင်သေလႄႈ မီးလွင်ႈၸႂ်ႉတိုဝ်းႁိူဝ်းမိၼ် ပွႆႇမၢၵ်ႇသႂ်ႇၵူၼ်းမိူင်း မီးလွင်ႈၽဵဝ်ႈမူၺ်ႉၶိူဝ်းၵူၼ်းရူဝ်ႇႁိၼ်ႇၵျႃႇလႄႈ ႁူမ်ႈပႃးတင်းလွင်ႈမိပ်ႇၼဵၵ်း ၶီႇၼဵၵ်းတဵၵ်းတဵင် ၸၢဝ်းၶိူဝ်းၵူၼ်းလႄႈ သႃႇသၼႃႇၵူၼ်းၶိူဝ်းဢွၼ်ႇ ၸိူဝ်းၼႆႉမႃးတင်းၼမ်ယူႇၼႆႉၶႃႈ။ လွင်ႈဢၼ်မိၼ်းဢွင်ႇလၢႆႇ တႄႇႁပ်ႉတၼ်းႁႅင်းၶိုၼ်ႈပဵၼ်ၵႅမ်ၸွမ်ၸိုင်ႈၼႆႉၼႆၶႃႈၼေႃႈ ပဵၼ်လွင်ႈၶိုၼ်းမႄးၽွတ်ႈႁႅၼ်းလႄႈ လွင်ႈၵေႃႇၵၢၼ်ႁၢႆႉ ဢၼ်ႁဵတ်းႁႂ်ႈၵူၼ်းမိူင်းလႆႈတုၵ်ႉၶ ႁဵတ်းႁႂ်ႈပဵၼ်ၸွမ်းပိူင်မၢႆမီႈ သဵမ်ႇၵႃႈ ယိင်ႈၶႅၼ်းတေႁဵတ်းႁႂ်ႈလွင်ႈတႅၵ်ႇယၢႆႈ တူင်ႇဝူင်းၵူၼ်း လႄႈတင်းသုၼ်ႇလႆႈသုၼ်ႇပဵၼ်ၵူၼ်းၸိူဝ်းၼႆႉ လႆႈလူႉလႅဝ်ၵႂႃႇထႅင်ႈဝႃႈၼႆၶႃႈ။ တီႈၼႂ်းလိၵ်ႈပိုၼ်ၽၢဝ်ႇၼၼ်ႉလၢတ်ႈဝႃႈ လွင်ႈဢၼ်မိၼ်းဢွင်ႇလၢႆႇလႆႈႁပ်ႉလိူၵ်ႈပဵၼ်ၸွမ်ၸိုင်ႈၼႆႉ ပဵၼ်လွင်ႈဢၼ်တေႁဵတ်းႁႂ်ႈ ဢၼ်ပဵၼ်ယူႇယၢမ်းလဵဝ်ၼႆႉ ႁဵတ်းႁႂ်ႈလႅၵ်ႈလၢႆႈပႅတ်ႈပိူင်လွင်ႈၵေႃႇၵၢၼ်ႁၢႆႉမၼ်း ႁႂ်ႈထုၵ်ႇၸွမ်းပိူင်မၢႆမီႈၵႂႃႇသေလႄႈ တေႁဵတ်းႁႂ်ႈၵူၼ်းမိူင်းလႆႈသိုပ်ႇတုၵ်ႉၶၼၼ်ႉၵူၺ်း။ လွင်ႈႁၢႆႉၸႃႉလူင်ၼႆႉ ယိင်ႈၶႅၼ်းႁဵတ်းႁႂ်ႈလွင်ႈတႅၵ်ႇယၢႆႈ ၼႂ်းတူင်ႇဝူင်းၵူၼ်း တိူဝ်းယႂ်ႇမႃးထႅင်ႈသဵမ်ႇၵႃႈ ႁဵတ်းႁႂ်ႈသဵၼ်ႈတၢင်းတီႇမူဝ်ႇၶရေႇသီႇလႄႈ သုၼ်ႇလႆႈသုၼ်ႇပဵၼ်ၵူၼ်း လူႉလႅဝ်ၵႂႃႇထႅင်ႈ ႁၢဝ်ႈႁႅင်းၵူၺ်းၼႆၶႃႈ။ လွင်ႈဢၼ်ၸွမ်သိုၵ်းလူင် ယေးဝိၼ်းဢူး ဢၼ်ပဵၼ်ဢူၺ်းလီတမ်းၸႂ်မိၼ်းဢွင်ႇလၢႆႇလႄႈ ပဵၼ်ၽူႈဢၼ်ယၢမ်ႈတဵၵ်းတဵင်ၵူၼ်းတူၵ်းၶွၵ်ႈၵၢၼ်မိူင်းၼပ်ႉႁူဝ်ႁဵင်လႄႈ ၽူႈၵွၼ်းႁွင်ႈထတ်းထၢမ်ၼၼ်ႉ လႆႈထုၵ်ႇလိူၵ်ႈတႅင်ႇတင်ႈပဵၼ်ၽူႈၵွၼ်းတပ်ႉသိုၵ်းၵေႃႉမႂ်ႇၼၼ်ႉ တေႁဵတ်းႁႂ်ႈၽူႈၵွၼ်းပလိၵ်ႈလႄႈတပ်ႉသိုၵ်းမၼ်း တေပဵၼ်ဢၼ်လဵဝ်ၵၼ်တင်းမိၼ်းဢွင်ႇလၢႆႇသေလႄႈ တေႁဵတ်းႁႂ်ႈဢႃႇၼႃႇၸွမ်ၸိုင်ႈမၼ်း လႄႈတပ်ႉသိုၵ်းမၢၼ်ႈ ယိင်ႈၶႅၼ်းၵႅၼ်ႇၶႅင်မႃးသေယဝ်ႉ ယဝ်ႉၵေႃႈတေႁဵတ်းႁႂ်ႈမီးလွင်ႈၶီႇၼဵၵ်းတဵၵ်းတဵင်သေလႄႈ ႁဵတ်းႁႂ်ႈတပ်ႉသိုၵ်းမၢၼ်ႈ လွတ်ႈတၢမ်ႇတၢင်းၽိတ်းၼၼ်ႉ သိုပ်ႇမီးၵႂႃႇၵူၺ်းဝႃႈၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ပၢင်လိူၵ်ႈတင်ႈဢၼ်ၸတ်းႁဵတ်းၵႂႃႇမိူဝ်ႈပူၼ်ႉမႃး ဢမ်ႇႁိုင်သင်ၼႆႉ လႆႈၵႄႈလွင်ႈၸႂ်ႉတိုဝ်းႁိူဝ်းမိၼ်သေလႄႈ တိုၵ်းတေႃးပွႆႇမၢၵ်ႇၼၼ်ႉ ၶေႃႈတွပ်ႇ ဢၼ်ၶဝ်ဝၢင်းၽႅၼ်ဝႆႉဢွၼ်တၢင်းၼၼ်ႉ ပဵၼ်ပိုၼ်ႉထၢၼ် ဢၼ်ဢမ်ႇၸွမ်းတြႃးပၵ်းပိူင်လႄႈ ဢမ်ႇၼႄလႆႈၸွမ်းၼင်ႇၵၢင်ၸႂ်ၵူၼ်းမိူင်း ဢမ်ႇမီးလွင်ႈဢဝ်ပုၼ်ႈၽွၼ်းသင်။ ၶွင်ႇသီႇသိုၵ်းမၢၼ်ႈၼႆႉ ၶတ်းၸႂ်တႃႇတေငိူင်ႉဝႄႈတၢင်းၽိတ်းၶဝ်သေလႄႈ သိုပ်ႇ ထိင်းသိမ်းဢႃႇၼႃႇၶဝ်ႈၵႂႃႇၵူၺ်းၼႆ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ ပႃးဝႆႉၼင်ႇၼႆ။ မိူၼ်ၼင်ႇၸုမ်း APHR ၶိုၼ်းလၢတ်ႈဝႃႈ တေဢမ်ႇယွမ်းၵၢၼ်ႉ လွင်ႈၵမ်ႉထႅမ်ၸုမ်းၸၢဝ်းၶိူဝ်းလႄႈ ၸုမ်းၵူၼ်းမိူင်း ၸိူဝ်းၸႃႉသိုပ်ႇသၢၼ်ၶတ်း ၵၢၼ်ၽွင်းငမ်းၸဝ်ႈဢႃႇၼႃႇသိုၵ်းမၢၼ်ႈၶဝ်လႄႈ ၽွင်းမိူဝ်ႈၵႅတ်ႇၶႄတူင်ႇဝူင်းၶဝ်လႄႈ ပူၵ်းပွင်ပၼ်သုၼ်ႇလႆႈသုၼ်ႇပဵၼ်ၵူၼ်းလႄႈ ပဵၼ်ၽူႈဢွၼ်ႁူဝ်တႃႇမိူင်းမၢၼ်ႈ လႅၵ်ႈလၢႆႈပဵၼ်တီႇမူဝ်ႇၶရေႇသီႇ ၾႅတ်ႇတရႄႇၼၼ်ႉလႃးလႃး ဝႃႈၼႆၶႃႈ။ ႁဝ်းၶႃႈတိုၵ်းသူၼ်းတူင်ႇဝူင်းၸၢတ်ႈၸိုင်ႈလုမ်ႈၾႃႉ ပႃးၸဵမ်ၸၢတ်ႈၸိုင်ႈမိူင်းဢေးသျႃးလႄႈ ၽိလိပ်ႉပိၼ်း ဢၼ်ပဵၼ်ႁူဝ်ပဝ်ႈပၼ်ႁွပ်ႈဢႃႇသီႇယၢၼ်ႇၼၼ်ႉ ႁႂ်ႈသၢၼ်ၶတ်းလွင်ႈဢၼ်ၶွင်ႇသီႇသိုၵ်းမၢၼ်ႈ သိမ်းဢႃႇၼႃႇလႄႈ ႁႂ်ႈဢဝ်ဝႆႉပဵၼ်လွင်ႈယႂ်ႇလူင်သေလႄႈ တႅပ်းတတ်း တႃႇၵမ်ႉထႅမ်ဢဵၼ်ႁႅင်းတီႇမူဝ်ႇၶရေႇသီႇၼႂ်းမိူင်းမၢၼ်ႈ လူၺ်ႈလွင်ႈႁဵတ်းၸွမ်းပၵ်းပိူင်သုၼ်ႇလႆႈသုၼ်ႇပဵၼ်ၵူၼ်းလႄႈ သုၼ်ႇၸွႆႈထႅမ်ၵူၼ်းတေႃႇၵူၼ်းၼင်ႇၵၼ်ၼႆၶႃႈ။ ပၢင်ၵုမ်သၽႃး မိူဝ်ႈၼႂ်းဝၼ်းထီႉ 31 လိူၼ်ထူၼ်ႈ 3 ၼၼ်ႉ ဢၼ်ပဵၼ်ၽူႈၼမ်းသိုၵ်းမၢၼ်ႈယိုတ်းမိူင်း ၸွမ်သိုၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လႆႈၶႅပ်းၵၢင်ၸႂ်ၼမ်လိူဝ်ပိူၼ်ႈသေလႄႈ လႆႈမၵ်းမၼ်ႈပဵၼ်ၼေႃႇၵႅမ်ၸွမ်ၸိုင်ႈသေ သၽႃးၸိူဝ်ႉၸၢတ်ႈသမ်ႉ လိူၵ်ႈတင်ႈတေႃႇၼၢင်းၼီႇၼီႇဢေး ပဵၼ်ၼေႃႇၸွမ်ၸိုင်ႈလႄႈ ၸုမ်းသၽႃးတပ်ႉသိုၵ်း ဢၼ်ဢမ်ႇလႆႈထုၵ်ႇလိူၵ်ႈတင်ႈၼၼ်ႉ လႆႈလိူၵ်ႈဢဝ် ဢူးၺူဝ်ႇၸေႃး ပဵၼ်ၼေႃႇၵႅမ်ၸွမ်ၸိုင်ႈဝႆႉၼႆၶႃႈ။ ၼင်ႇႁိုဝ်တေထုၵ်ႇမၵ်းမၼ်ႈ ၸၼ်ႉၼေႃႇၵႅမ်ၸွမ်ၸိုင်ႈ တေပဵၼ်တၢင်းၵၢၼ်ၼၼ်ႉ လႆႈၽၢႆႇလုမ်းသၽႃးၵူၼ်းမိူင်းလႄႈ သၽႃးၸိူဝ်ႉၸၢတ်ႈ ၶတ်းလိူၵ်ႈဢွၵ်ႇဝႆႉ ၵူၼ်းသီႇၵေႃႉ တႃႇႁပ်ႉပုၼ်ႈၽွၼ်းၸွမ်ၸိုင်ႈလႄႈ ၵႅမ်ၸွမ်ၸိုင်ႈ မိူင်းႁူမ်ႈတုမ်ၵႂႃႇ ပဵၼ်တၢင်းၵၢၼ်သေတႃႉ ယၢမ်းလဵဝ် မိၼ်းဢွင်ႇလၢႆႇၼႆႉ လုၵ်ႉတီႈလုမ်းသၽႃးၵူၼ်းမိူင်းသေလႄႈ ထုၵ်ႇလိူၵ်ႈယၢင်ႈၶိုၼ်ႈမႃး ၼင်ႈဢွင်ႈတီႈယူႇ ပဵၼ်ၼေႃႇၵႅမ်ၸွမ်ၸိုင်ႈ တဵမ်တူဝ်ဝႆႉ ပဵၼ်တၢင်းၵၢၼ်ၼႆၶႃႈ။ မိူဝ်ႈၼႆႉၵေႃႈ မိၼ်းဢွင်ႇလၢႆႇ လႆႈပဵၼ်ၸွမ်ၸိုင်ႈၵႂႃႇၼႆၶႃႈ။ တွၼ်ႈတႃႇမိၼ်းဢွင်ႇလၢႆႇ တေပဵၼ်မႃးၸွမ်ၸိုင်ႈလႆႈၼၼ်ႉ ၼွၵ်ႈလိူဝ်သေ သဵင်ၵူၼ်းသိုၵ်း ၼႂ်းလုမ်းသၽႃးမိူင်းႁူမ်ႈတုမ် 166 ၵေႃႉယဝ်ႉ လူဝ်ႇသဵင်ၵၢင်ၸႂ် တီႈတႅၼ်းၽွင်းပႃႇတီႇသၢင်ႇသီႇလႄႈ ပႃႇတီႇၸၢဝ်းၶိူဝ်း ၵူႈၸုမ်းၸုမ်း ၸိူဝ်းၸဝ်ႈဢွင်ႇပေႉလႆႈ ပုၼ်ႈ PR တႃႇ 128 ၵေႃႉၼႆၶႃႈ။ သင်ၸိူဝ်ႉဝႃႈ ၽၢႆႇတပ်ႉသိုၵ်းလႄႈ ပႃႇတီႇသၢင်ႇသီႇ USDP ၶဝ် ယုၵ်ႉတၢင်ႇလိူၵ်ႈဢဝ် မိၼ်းဢွင်ႇလၢႆႇ ၶိုၼ်ႈမႃးပဵၼ်ၸွမ်ၸိုင်ႈ ပေႃးၼႆတႄႉၵေႃႈ ငဝ်းလၢႆးၵၢၼ်မိူင်း မိူင်းႁူမ်ႈတုမ်ၵေႃႈ တေဢမ်ႇပေႃးမီးလွင်ႈလႅၵ်ႈလၢႆႈလႄႈ လၢၵ်ႇလၢႆးသင်မႃးလႆႈတႄႉတႄႉၼႆၶႃႈ။ တီႈၼႂ်းလၵ်းမိူင်း 2008 ဢၼ်တပ်ႉသိုၵ်းမၢၼ်ႈၶဝ်ႁူမ်ႈဢွၼ်ႁဵတ်းသၢင်ႈဢွၵ်ႇမႃးပၵ်းပိူင်ၼၼ်ႉ ၵူၼ်းၵေႃႉတေပဵၼ်ၸွမ်ၸိုင်ႈၼႆႉ သင်ပဵၼ်ၵူၼ်းမီးၸၼ်ႉၼႆ ၼႂ်းႁွင်ႈၵၢၼ်လူင်ပွင်ၸိုင်ႈ ဢမ်ႇၼၼ် ၼႂ်းတပ်ႉသိုၵ်းၼႆၸိုင် တိုၼ်းတေလႆႈထွၼ်တူဝ်ဢွၵ်ႇၵမ်းသိုဝ်ႈၼႆလႄႈ မိၼ်းဢွင်ႇလၢႆႇၵေႃႈ ယွၼ်ႉမၼ်းၶႂ်ႈပဵၼ်ၸွမ်ၸိုင်ႈလႄႈ ၸင်ႇၸုၼ်ႉပွႆႇပႅတ်ႈ ဢႃႇၼႃႇၸွမ်ၸိုင်ႈသိုၵ်းမၼ်း ဢၼ်မၼ်းယိပ်းၵမ်မႃး ၶၢဝ်းတၢင်း 15 ပီၼၼ်ႉ ၶိုၼ်းမွပ်ႈဢဝ်ပၼ်တီႈတပႄးတမ်းၸႂ်မၼ်းယူႇၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ ၵေႃႈ တႅၼ်းသၽႃးၸိုင်ႈမိူင်းဢေးသျႃး သၢၼ်ၶတ်းလွင်ႈ မိၼ်းဢွင်ႇလၢႆႇ ၶိုၼ်ႈပဵၼ်ၸွမ်ၸိုင်ႈၵေႃႉမႂ်ႇထႅင်ႈၼႆၶႃႈ။ ၽွင်းမိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈၼႆႉၼႆၼေႃႈ မိူၼ်ၼင်ႇတၢင်းၽၢႆႇတပ်ႉသိုၵ်းဝႃႉ UWSA ၶဝ်ၵေႃႈ လႆႈမီးလွင်ႈဢွၵ်ႇလိၵ်ႈပိုၼ်ၽၢဝ်ႇၼႆၼေႃႈ ယွင်ႈၵုင်ႇယွင်ႈမုၼ် မိၼ်းဢွင်ႇလၢႆႇ ဢၼ်လႆႈၶိုၼ်ႈပဵၼ်ၸွမ်ၸိုင်ႈယဝ်ႉ လၢတ်ႈဝႃႈ တေဢမ်ႇၽၢတ်ႇဢွၵ်ႇသေ တင်ႈၸႄႈမိူင်းႁင်းၶေႃၼႆၶႃႈ။ ၼႂ်းဝၼ်းထီႉ 3 လိူၼ်ဢေႇပရႄႇ မိူဝ်ႈဝႃးၼႆႉၼႆၶႃႈ ယူႇတီႈတၢင်းၽၢႆႇတပ်ႉသိုၵ်းဝႃႉ UWSA ၵေႃႈလႆႈဢွၵ်ႇၽိုၼ်လိၵ်ႈယွင်ႈယေႃးဢဝ်ၵုင်ႇမုၼ် ၽူႈၼမ်းတပ်ႉသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ ဢၼ်လႆႈထုၵ်ႇသၽႃးမိူင်းႁူမ်ႈတုမ် လိူၵ်ႈၶိုၼ်ႈမႃးၸွမ်းၼင်ႇပၢင်လိူၵ်ႈတင်ႈ ဢၼ်ၶွင်ႇသီႇသိုၵ်းမၢၼ်ႈၶဝ်ဢွၼ်ႁူဝ်ၸတ်းႁဵတ်းၼၼ်ႉသေလႄႈ လႆႈပဵၼ်မႃးၸွမ်ၸိုင်ႈမိူင်းႁူမ်ႈတုမ်ၵေႃႉမႂ်ႇၵႂႃႇၼႆၶႃႈ။ ၼႂ်းၽိုၼ်လိၵ်ႈၼၼ်ႉလၢတ်ႈဝႃႈ ၽူႈၼမ်းတပ်ႉသိုၵ်းမၢၼ်ႈၼႆႉၼႆၼေႃႈ ၽွင်းမၼ်းႁၢပ်ႇၵၢၼ်ပုၼ်ႈၽွၼ်း ပဵၼ်ၽူႈၵွၼ်းတပ်ႉသိုၵ်းၼၼ်ႉ ႁဵတ်းႁႂ်ႈဝၢၼ်ႈမိူင်း ၼိမ်သဝ်းၵတ်းယဵၼ်မႃးလႆႈသေ ဢမ်ႇၵႃးၼႆၶႃႈ ႁဵတ်းႁႂ်ႈတူင်ႇဝူင်းၵၢၼ်ပၢႆးမၢၵ်ႈမီး ၶိုၼ်ႈယႂ်ႇမႂ်ႇသုင်သေလႄႈ မီးလွင်ႈဢွင်ႇမၢၼ်မႃးဝႆႉၼႆ ဝႃႈၼႆၶႃႈ။ ၼႂ်းၽိုၼ်လိၵ်ႈၼၼ်ႉ ယင်းပႃးဝႆႉထႅင်ႈဝႃႈ သင်မိၼ်းဢွင်ႇလၢႆႇ ၵေႃႉဢၼ်ပဵၼ်ၸွမ်ၸိုင်ႈၵေႃႉမႂ်ႇ ဢွၼ်ႁူဝ်ၵႂႃႇၸိုင် ဝၢၼ်ႈမိူင်းတၵ်းမီးလွင်ႈၼိမ်သဝ်း လွင်ႈၶိုၼ်ႈယႂ်ႇမႂ်ႇသုင်လႄႈ လွင်ႈၽွမ်ႉႁူမ်ႈၸၢဝ်းၶိူဝ်းၵေႃႈ တေၸၢင်ႈပဵၼ်မႃးလႆႈယူႇၼႆ ယုမ်ႇယမ်ၸိူင်ႉၼႆၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ တၢင်းၽၢႆႇတပ်ႉသိုၵ်းဝႃႉ UWSA ယင်းလၢတ်ႈပႃးဝႆႉဝႃႈ ၼႃႈလိၼ်ၽွင်းငမ်းဝႃႉၼႆႉ ပဵၼ်မိူင်းဢၼ်ဢမ်ႇၽၢတ်ႇဢွၵ်ႇလႆႈၼႂ်းမိူင်းႁူမ်ႈတုမ်မၢၼ်ႈလႆႈလႄႈ တိုၼ်းတေဢမ်ႇမီးၵၢၼ်ပိုၼ်ၽၢဝ်ႇၽၢတ်ႇဢွၵ်ႇၼႂ်းမိူင်းမၢၼ်ႈသေ ဢဝ်လွတ်ႈလႅဝ်းၵွၼ်းၶေႃႁင်းၵူၺ်း ဝႃႈၼႆၶႃႈ။ ဝၼ်းထီႉ 3 လိူၼ်ဢေႇပရႄႇၼႆႉၵေႃႈ လုမ်းတႅၼ်းၽွင်းမိူင်းႁူမ်ႈတုမ် ၶွင်ႇသီႇသိုၵ်းမၢၼ်ႈ ၸတ်းႁဵတ်းပၢင်လိူၵ်ႈတင်ႈ ၸွမ်ၸိုင်ႈမႂ်ႇသေလႄႈ ၽူႈၼမ်းတပ်ႉသိုၵ်းမၢၼ်ႈ မိၼ်းဢွင်ႇလၢႆႇ လႆႈထုၵ်ႇလိူၵ်ႈပဵၼ် ၸွမ်ၸိုင်ႈၵေႃႉမႂ်ႇ ၸွမ်သိုၵ်းလူင်ၵေႃႉၵဝ်ႇ ဢူးၺူဝ်ႇၸေႃး ပဵၼ်မႃးၵႅမ်ၸွမ်ၸိုင်ႈၼိုင်ႈလႄႈ တႅၼ်းၽွင်းပႃႇတီႇသၢင်ႇသီႇ USDP တေႃႇၼၢင်းၼီႇၼီႇဢေး ပဵၼ်မႃးၵႅမ်ၸွမ်ၸိုင်ႈၵေႃႉသွင်ၼႆၶႃႈ။ ၽူႈၼမ်းတပ်ႉသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢၼ်ယိုတ်းသိမ်းဢႃႇၼႃႇ မိူဝ်ႈပၢင်လိူၵ်ႈတင်ႈပီ 2020 ၼၼ်ႉ ၼႂ်းၵႄႈလွင်ႈၼႄးၵၢဝ်ႇႁႃဝႃႈ မၼ်းယွၵ်ႇလႅၼ်ၶႅပ်းၵၢင်ၸႂ်ၼၼ်ႉ ဝၢႆးလင် 5 ပီ ၼႂ်းပၢင်လိူၵ်ႈတင်ႈ ဢၼ်မၼ်းဝၢင်းၽႅၼ်ၸတ်းၵၢၼ်ႁင်းမၼ်းၵူၺ်းသေလႄႈ ႁႂ်ႈမၼ်းလႆႈၶိုၼ်းပဵၼ်ၸွမ်ပွင်ၸိုင်ႈၵႂႃႇၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇတပ်ႉသိုၵ်းဝႃႉၼႆၶႃႈ ယွင်ႈၵုင်ႇယွင်ႈမုၼ် ဢၼ်ယိၼ်းၸူမ်းၸွမ်း ဢၼ်မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယွင်ႈၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယွင်ႈၼမ်သေၶႃႈ ၸႂ်ၵေႃႈလႆႈမႂ်ႇသုင်ၶႃႈ။ ၵဵဝ်ႇၶွင်ႈၼႂ်းလွင်ႈၵၢၼ်မိူင်း မိူင်းႁူမ်ႈတုမ်တူဝ်ၶႃႈ ဢၼ်ပဵၼ်ဝႆႉယူႇၼႂ်းၶၢဝ်းယၢမ်းမိူဝ်ႈလဵဝ် ဢၼ်တီႈလိုဝ်းလင်တႄႉၵေႃႈ တေပဵၼ်လွင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ လႅၵ်ႈလၢႆႈၸၼ်ႉသိုၵ်းသေလႄႈ ၶိုၼ်ႈမႃးပဵၼ်ထမ်ႇမတႃႇ ဢမ်ႇၼၼ်ၵေႃႈ ပရထႃးၼႃးထိပတီႇၶႃႈၼေႃႈ။ ဢမ်ႇၼၼ်ၵေႃႈ တေႁွင်ႉဝႃႈ ၸွမ်ၸိုင်ႈ မိၼ်းဢွင်ႇလႅင်ႇသမ်ႉ ဢဝ်ၸၼ်ႉသိုၵ်း ၽူႈပွင်ၵၢၼ်သိုၵ်းသုင်သုတ်းၼေႃႈ ၸွမ်ၸိၵ်းသိုၵ်းၼၼ်ႉ ဢဝ်ဢၢပ်ႈပၼ် ယေးဝိင်းဢူး။ ယေးဝိင်းဢူးၼႆႉသမ်ႉ လႆႈႁပ်ႉၽၢႆႇၵၢၼ်သိုၵ်း တႄႉတႄႉမၼ်းၼႆႉ ယေးဝိင်းဢူးၼႆႉ ဢမ်ႇၸႂ်ႈၽၢႆႇ ဢမ်ႇၸႂ်ႈၵူၼ်းၵေႃႉမီးဢႃႇၼႃႇမိူၼ်တင်း ဢမ်ႇၸႂ်ႈၽူႈမီးၸၼ်ႉယႂ်ႇလူင်။ ၵူၺ်းၵႃႈ ၼႂ်းၶၢဝ်းတၢင်း 1 လိူၼ် ႁဵတ်းႁႂ်ႈသိုၵ်းမၢၼ်ႈ မိၼ်းဢွင်ႇလႅင်ႇၼၼ်ႉ ယုၵ်ႉၸၼ်ႉပၼ် ယေးဝိင်းဢူး ပဵၼ်ၵႂႃႇသွင်ၸၼ်ႉၵမ်းလဵဝ်ၶႃႈ။ တေႃႇပေႃးထိုင်ၸၼ်ႉၸွမ်ၸိၵ်းသိုၵ်းၶႃႈၼေႃႈ။ ၼႂ်းႁဵတ်းသင်လႄႈ မိၼ်းဢွင်ႇလႅင်ႇၼႆႉ ယုၵ်ႉဢဝ် ယေးဝိင်းဢူး ၶိုၼ်ႈမႃးလႃႇၼႆ ယွၼ်ႉပိူဝ်ႈၽၢႆႇၼႂ်းသိုၵ်းမၢၼ်ႈၶဝ်ၼၼ်ႉ မီးလွင်ႈဢမ်ႇဝႆႉဝၢင်းၸႂ်ၼိူဝ်ၵၼ်။ မၢင်ၵေႃႉၼႆႉ တေၶႂ်ႈယိုတ်းဢႃႇၼႃႇ သိုၵ်းမၢၼ်ႈ မိၼ်းဢွင်ႇလႅင်ႇ၊ မၢင်ၵေႃႉသမ်ႉ တိုၵ်ႉၶႂ်ႈသိုပ်ႇႁူမ်ႇလူမ်ႈပၼ် မိၼ်းဢွင်ႇလႅင်ႇ။ ယွၼ်ႉၼၼ် မိၼ်းဢွင်ႇလႅင်ႇၼႆႉ ဢမ်ႇမီးၵူၼ်းတီႈဝႆႉၸႂ်လႆႈတႄႉတႄႉ ၸင်ႇလႆႈယွမ်းႁဵတ်းၽိတ်းပၵ်းပိူင်သိုၵ်း။ တႄႉတႄႉမၼ်းၼႆႉ သိုၵ်းၼႆႉ ၶဝ်တေၵႂႃႇၸွမ်းၸၼ်ႉၶွင်မၼ်းၶႃႈၼေႃႈ။ တေလႆႈၵႂႃႇၸွမ်းၸၼ်ႉၶွင်မၼ်း ယဝ်ႉၵေႃႈ တႃႇတေၶိုၼ်ႈမႃးပဵၼ်ၽူႈပွင်ၵၢၼ်သိုၵ်းလႄႈ ၸွမ်ပွင်သိုၵ်းလူင် ၼႂ်းမိူင်းႁူမ်ႈတုမ်တူႉၼၼ်ႉၼႆႉ တေလႆႈယဝ်ႉၸၼ်ႉၸွမ်ၽၢႆႇသိုၵ်းမႃးဢွၼ်တၢင်းၵွၼ်ႇ။ ၵူၺ်းၵႃႈ ဢၢႆႈယေးဝိင်းဢူးၼႆႉ မၼ်းဢမ်ႇၸႂ်ႈယဝ်ႉၽၢႆႇၵၢၼ်သိုၵ်း ဢမ်ႇလႆႈယဝ်ႉၸၼ်ႉၸွမ်ၽၢႆႇသိုၵ်းၶႃႈၼေႃႈ။ ၵူၺ်းၵႃႈ လႆႈထုၵ်ႇသိုၵ်းမၢၼ်ႈ မိၼ်းဢွင်ႇလႅင်ႇၼႆႉ ယုၵ်ႉၸၼ်ႉပၼ် ယဝ်ႉၵေႃႈ ႁႂ်ႈၶိုၼ်ႈၸၼ်ႉလႆႈဝႆး ၶၢမ်ႈၸၼ်ႉပိူၼ်ႈၼၼ်ႉၶႃႈၼေႃႈ ႁဝ်းဝႃႈၼေႃႈ။ ၶၢမ်ႈၸၼ်ႉ ၽၢႆႇၽူႈၼမ်းသိုၵ်းမၢၼ်ႈၶဝ်လၢႆၵေႃႉသေလႄႈ ၵျွၵ်းၶိုၼ်ႈမႃးပဵၼ်ၽူႈၼမ်းသုင်သုတ်း ၼႂ်းမိူင်းႁူမ်ႈတုမ်တူႉၶႃႈ ၼႂ်းၵၢၼ်ၽၢႆႇသိုၵ်းၶႃႈၼေႃႈ ၼႂ်းၽၢႆႇၵၢၼ်သိုၵ်း။ ၵမ်းၼႆႉ ယေးဝိင်းဢူးၼႆႉ ပဵၼ်ၽၢႆႇ မိူဝ်ႈဢွၼ်တၢင်းၼႆႉ မၼ်းတေပဵၼ်ၽၢႆႇသၢႆၶၢဝ်ႇဢေႃႈၶႃႈၼေႃႈ ပဵၼ်ၽၢႆႇၵုမ်းၵမ်ၽၢႆႇၶၢဝ်ႇ သိုၵ်းမၢၼ်ႈၶဝ်။ ၵမ်းၼႆႉ သိုၵ်းမၢၼ်ႈ မိၼ်းဢွင်ႇလႅင်ႇၼႆႉ သမ်ႉႁၼ်ဝႃႈ ယေးဝိင်းဢူးၼႆႉ ပဵၼ်ၵူၼ်းၵေႃႉဢၼ်ဝႆႉဝၢင်းၸႂ်တီႈသုတ်း တွၼ်ႈတႃႇသိုၵ်းမၢၼ်ႈ။ ပေႃးဢဝ်တၢင်ႇၵေႃႉၶိုၼ်ႈမႃးၼႆႉ ဝႆႉဝၢင်းၸႂ် ၵူဝ်ဝႃႈတၢင်ႇၵေႃႉၼႆႉ မႃးယိုတ်းဢႃႇၼႃႇ မိၼ်းဢွင်ႇလႅင်ႇ ပေႃးဝႃႈလႆႈယိပ်းမႃးယိပ်းသိုၵ်းမူတ်း လႆႈယိပ်းသိုၵ်းပႅတ်ႈတင်းမူတ်းၼႆႉ ၼႂ်းမိူင်းမၢၼ်ႈၼႆႉ ဢမ်ႇဝႃႈတေပဵၼ်ၽၢႆႇသိုၵ်း ၽၢႆႇယေး ၽၢႆႇၵၢၼ်မိူင်း မၼ်းတေယူႇၽၢႆႇတႂ်ႈသိုၵ်းမၢၼ်ႈမူတ်းၶႃႈၼေႃႈ။ ၵမ်းၼႆႉ ၽၢႆႇလႂ် မိူၼ်ၸိူင်ႉၼင်ႇ ဢၼ်ႁဵတ်းၼႆ မၼ်းမီးၽၢႆႇသၢၼ်ၶတ်းမိူင်းႁဝ်းၶႃႈၼႆႉ ၼႆႁွင်ႉဝႃႈ ပိူၼ်ႈမိူင်းၼႆႉ ႁွင်ႉဝႃႈ မိူင်းထႆး ႁွင်ႉဝႃႈ ၽၢႆႇၶၢၼ်ႉၼၼ်ႉၶႃႈၼေႃႈ။ ၽၢႆႇသၢၼ်ၶတ်းမိူင်းႁဝ်းၼႆႉၶႃႈ ၽၢႆႇသၢၼ်ၶတ်းမိူင်းႁဝ်းၶႃႈၼႆႉၵေႃႈ မီးယူႇ မၼ်းပဵၼ်ၵိရိယႃႇမၼ်းၵူၺ်း။ ၼင်ႇႁိုဝ်ပေႃးတေဝႃႈ မၼ်းပဵၼ်မိူင်းတီႇမူဝ်ႇၶရေႇသီႇ မၼ်းလူဝ်ႇမီးၽၢႆႇလူင်ပွင်ၸိုင်ႈလႄႈ ၽၢႆႇသၢၼ်ၶတ်းၼႆႉ မၼ်းၵေႃႈႁဵတ်းပဵၼ်မႃးပဵၼ် ဢူင်းပရၵွပ်ႇ ပဵၼ်ၵိရိယႃႇမၼ်း မွၵ်ႈၵႃႈၼၼ်ႉၵူၺ်း။ ပေႃးဝႃႈမီးလႃးလႃးၼႆ မၼ်းၵေႃႈဢမ်ႇၵိုင်ႇတၢၼ်ႇၼၼ်ႉ ႁွင်ႉဝႃႈ မိူင်းတီႇမူဝ်ႇၶရေႇသီႇၶႃႈၼေႃႈ။ ယွၼ်ႉပိူဝ်ႈမၢၼ်ႈၶဝ်ၼႆႉ ၶဝ်ဢမ်ႇလႆႈယွမ်းႁပ်ႉဝႃႈ ၶဝ်ပဵၼ်ၶွမ်ႇမိဝ်ႇၼိတ်ႉ ယွၼ်ႉပိူဝ်ႈၶဝ်ယွမ်းႁပ်ႉပိူင်တီႇမူဝ်ႇၶရေႇသီႇ။ ယွၼ်ႉၼၼ်လႄႈ ၸင်ႇဝႃႈ တေလႆႈမီးၽၢႆႇသၢၼ်ၶတ်း။ ၵမ်းၼႆႉ မိူဝ်ႈလဵဝ်ၼႆႉ ၼႂ်းၽၢႆႇသၽႃး မိူင်းႁူမ်ႈတုမ်တူႉၶႃႈၼႆႉ မၼ်းတေမီးသၽႃးတႂ်ႈ သၽႃးၼိူဝ်ၶႃႈၼေႃႈ။ သၽႃးၸိူဝ်ႉၸၢတ်ႈလႄႈ သၽႃးၵူၼ်းမိူင်း မၼ်းတေမီးၸိူင်ႉၼႆ။ သၽႃးၸိူဝ်ႉၸၢတ်ႈၼႆႉ မၢႆထိုင်သၽႃးတီႈၼေႇပျီႇတေႃႇၶႃႈၼေႃႈ။ သၽႃးၵူၼ်းမိူင်းၼႆႉ မၢႆထိုင်သၽႃးမိူင်းၽၢႆႇမိူင်းမၼ်း။ မိူၼ်ၸိူင်ႉၼင်ႇမိူင်းတႆးၼႆႉ တေႁွင်ႉ သျၢၼ်းပျီႇၼုတ်ႉတေႃႇၶႃႈၼေႃႈ။ မၼ်းတေမီးၸိူင်ႉၼႆဢေႃႈ။ ၵမ်းၼႆႉ မၼ်းတေမိူၼ်ၸိူင်ႉၼင်ႇ မိူင်းယၢင်းၼႆႉ မိူင်းၶၢင်ၼႆႉ မိူၼ်ၼႂ်းၸဵတ်းမိူင်းၼႆႉ မၼ်းတေမီးသၽႃးၽၢႆႇသၽႃးမၼ်းယူႇ။ ၵမ်းၼႆႉ မၼ်းၵေႃႈမီးၸွမ်ၽွင်းလူင် မိူင်းၽၢႆႇမိူင်းမၼ်းယူႇ။ ၵူၺ်းၵႃႈ ဢၼ်ပဵၼ်ပရထႃးၼႃးထိပတီႇၼၼ်ႉတႄႉ တေမီးၵေႃႉလဵဝ်။ ၼႂ်းပရထႃးၼႃးထိပတီႇၼၼ်ႉၵေႃႈ မိူဝ်ႈလဵဝ်ၼႆႉ ပဵၼ်မိၼ်းဢွင်ႇလႅင်ႇၼၼ်ႉၶႃႈၼေႃႈ။ မိူင်းၵူႈမိူင်းမိူင်း တီႈဢမ်ႇမီးၸဝ်ႈႁေႃၶမ်းၼၼ်ႉ တေၸႂ်ႉပိူင်ပရထႃးၼႃးထိပတီႇၼေႃႈ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ်ၼႆႉ ၶႄႇၶဝ်ၼႆႉ ၶဝ်ၸိူဝ်းၼႆႉ ၸႂ်ႉပိူင်ပရထႃးၼႃးထိပတီႇၼေႃႈ ဢၼ်ယႂ်ႇသုတ်း။ ၵမ်းၼႆႉ မိူင်းတီႈဢၼ်မီးၸဝ်ႈႁေႃၶမ်း တေၸႂ်ႉၸဝ်ႈႁေႃၶမ်း ပဵၼ်ဢၼ်ယႂ်ႇသုတ်း။ ယဝ်ႉၵေႃႈ ဢၼ်လဵၵ်ႉလိူဝ်ၸဝ်ႈႁေႃၶမ်းၼၼ်ႉ တေပဵၼ်ၸွမ်ၽွင်းလူင်ၼေႃႈ။ ပိူၼ်ႈမိူင်းထႆးၼႆႉ တေပဵၼ်ၼႃးယူၵ်ႉလႄႈ ၸဝ်ႈႁေႃၶမ်း မိူင်းၼႂ်းမိူင်းထႆး ပိူၼ်ႈမိူင်းထႆးၶႃႈၼေႃႈ။ ၵမ်းၼႆႉ ပိူၼ်ႈတၢင်ႇမိူင်းၵေႃႈ တေပဵၼ် မိူၼ်ၸိူင်ႉၼင်ႇ မိူင်းႁူမ်ႈတုမ်တူႉၼႆႉ မၼ်းမီးၸဝ်ႈႁေႃၶမ်းယဝ်ႉၶႃႈၼေႃႈ။ ဢၼ်ႁွင်ႉဝႃႈ ၵသၢတ်ႈၼၼ်ႉၶႃႈၼႃႇ။ မိူင်းထႆး မိူင်းတႆးႁဝ်းၶႃႈၼႆႉ မၼ်းမီး မိူင်းႁူမ်ႈတုမ်တူႉၶႃႈၼႆႉ မၼ်းမီးဢႃႈ။ ၵေႃႈလႆႈၸႂ်ႉပိူင် ၸွမ်ၸိုင်ႈၶႃႈၼေႃႈ၊ ၸွမ်ပွင်ၸိုင်ႈ ဢၼ်ၼၼ်ႉၵေႃႈ ပရထႃးၼႃးထိပတီႇၶႃႈၼေႃႈ၊ ထမ်ႇမတႃႇၼႆႉၶႃႈၼေႃႈ။ မိူင်းႁဝ်းၶႃႈ တေႁွင်ႉထမ်ႇမတႃႇၼႆႉၶႃႈၼေႃႈ။ တႄႉတႄႉၼႆႉ မၼ်းၵေႃႈ ပိူင်လဵဝ်တင်း ပရထႃးၼႃးထိပတီႇၵေႃႈ ပိူင်လဵဝ်ၶႃႈၼေႃႈ။ ယွၼ်ႉဝႃႈၼႆ တွင်းဝႃႈ ၵမ်းၼႆႉ ႁဵတ်းသင်လႄႈ သိုၵ်းမၢၼ်ႈၼႆႉ မိၼ်းဢွင်ႇလႅင်ႇၼႆႉ ၶဝ်လိူၵ်ႈမႃးၼႆႉ ၶဝ်တေမႃးႁဵတ်းၵႅင်ႈၽၢင်ႁၢင်ႈမႃးၼႆႉ တေမီးယူႇသၢမ်ၵေႃႉ မႃးၶေႉၶဵင်ႇၵၼ်။ ယဝ်ႉၵေႃႈ ႁႂ်ႈသၽႃးတႂ်ႈ သၽႃးၼိူဝ် လိူၵ်ႈမႃး။ လိူၵ်ႈၼႆႉ ႁိုဝ်ၵေႃႈ မိၼ်းဢွင်ႇလႅင်ႇၼႆႉ ၶတ်းဝႆႉၵူၼ်းမူတ်းၶႃႈၼေႃႈ။ ၼႂ်းၽၢႆႇပႃႇတီႇၵၢၼ်မိူင်းၼႆႉ ပႃႇတီႇ USDP ပႃႇတီႇသင်သီႇၼႆႉ မၼ်းပဵၼ်ဝႆႉမၢႆၼိုင်ႈယူႇယဝ်ႉ။ မၼ်းမီးဝႆႉ ဢၼ်ၼမ်လိူဝ်ပိူၼ်ႈမူတ်းၶႃႈၼေႃႈ။ ပဵၼ်ပႃႇတီႇဢၼ်တေဢွၼ်ႁူဝ်ၵေႃႇတင်ႈလူင်ပွင်ၸိုင်ႈလႆႈ ယဝ်ႉၵေႃႈ တေမီးပႃႇတီႇလဵၵ်ႉလဵၵ်ႉလွၵ်ႉလွၵ်ႉ မၢင်ပႃႇတီႇမႃးႁူမ်ႈၸွမ်းမၼ်းသေလႄႈ ၵေႃႇတင်ႈပႃႇတီႇ။ ၵမ်းၼႆႉ ပႃႇတီႇဢၼ်ယႂ်ႇယႂ်ႇ မိူၼ်ၸိူင်ႉၼင်ႇ ဢွင်ႇသၢၼ်းသူႉၵျီႇၶဝ်ၼႆႉ မိူၼ်ၸိူင်ႉၼင်ႇ ပႃႇတီႇ ပေႃးၼႂ်းတႆးၵေႃႈ ပႃႇတီႇႁူဝ်သိူဝ်ၶဝ်ၼႆႉ ၸိူဝ်းၼႆႉ သိုၵ်းမၢၼ်ႈယႃႉပႅတ်ႈမူတ်းၶႃႈၼေႃႈ။ ၵူၺ်းၵႃႈ ၼႂ်းတႆးႁဝ်းၼႆႉ ၵိုတ်းဝႆႉပႃႇတီႇဢၼ်ၼိုင်ႈ ပဵၼ်ပႃႇတီႇလုင်းၸၢႆးပဝ်း ဢၼ်ၼႆႉၵေႃႈ ၶဝ်ႈမႃးယူႇ ပဵၼ်ဝႆႉမၢႆသၢမ်ၶႃႈၼေႃႈ ပေႃးတေဢမ်ႇၽိတ်းၶႃႈၼေႃႈ။ ၼႂ်းမိူင်းႁူမ်ႈတုမ်တူႈၼႆႉၵေႃႈ တေပဵၼ်ဝႆႉမၢႆသၢမ်ၶႃႈၼေႃႈ။ လိူၵ်ႈတင်ႈႁႂ်ႈပေႉၶႃႈၼေႃႈ။ ၵူၺ်းၵႃႈ မၼ်းဢမ်ႇမီးဢႃႇၼႃႇသင်။ သင်ၸိူဝ်ႉဝႃႈ ၶဝ်ႈၵႂႃႇၼႂ်းသၽႃးၼႆၵေႃႈ ပေႃးၶဝ်ႈၵႂႃႇႁူမ်ႈလူင်ပွင်ၸိုင်ႈ ၸိုဝ်ႈသဵင်ၵေႃႈတေလူႉ ၵေႃႈလႆႈမႃးယူႇၽၢႆႇသၢၼ်ၶတ်း။ ပေႃးယူႇၽၢႆႇသၢၼ်ၶတ်းၼႆ တီႈဢေႇသုတ်းၵေႃႈ ယင်းလႆႈဢဝ်လွင်ႈဢၼ်တီႈသိုၵ်းမၢၼ်ႈၶဝ်ႁဵတ်း ဢမ်ႇလီဝႃႈၸိူင်ႉၼႆ သင်သင်ဝႃႈၸိူင်ႉၼႆ မၼ်းယင်းၸၢင်ႈဢဝ်ၶဝ်ႈၵႂႃႇလၢတ်ႈၼႂ်းသၽႃးလႆႈၼၼ်ႉၶႃႈၼေႃႈ။ တႆးႁဝ်းလႆႈပဵၼ်ၽၢႆႇသၢၼ်ၶတ်း ႁဝ်းပဵၼ်ၽၢႆႇၶၢၼ်ႉၶႃႈၼေႃႈ ၽၢႆႇသၢၼ်ၶတ်း။ ၵေႃႈၼႂ်းၽၢႆႇသိုၵ်းမၢၼ်ႈၶဝ် ဢၼ်ပဵၼ်ႁူဝ်ၼႃႈၽၢႆႇသၢၼ်ၶတ်းတႄႉတႄႉ ပဵၼ် လႅပ်ႈတေပဵၼ်ယၢင်းၶႃႈၼေႃႈ ၶႃႈၵေႃႈဢမ်ႇပေႃးတွင်းလီတီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈ ဝၢင်းၶႂၢင်ႉၼိုင်ႈၶႃႈၼေႃႈ။ ယၢင်းဝႃႈတႆးဝႃႈၸိူင်ႉၼႆ ဢၼ်ၶဝ်ႈတိုၵ်းမၢၼ်ႈၵေႃႈတိုၵ်းယူႇ ၼႂ်းတႆးတႄႉ ဢမ်ႇမီးဢၼ်ၶဝ်ႈတိုၵ်းမၢၼ်ႈ ၵူၺ်းၵႃႈဝႃႈ ဢၼ်ပဵၼ်ၽၢႆႇၵၢၼ်မိူင်းၼႆႉ ဢၼ်သၢၼ်ၶတ်းတေႃႇမၢၼ်ႈၵေႃႈ မီးၼမ်ၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်းၽၢႆႇတႆးႁဝ်းၵေႃႈ ဢၼ်သၢၼ်ၶတ်းၽၢႆႇမၢၼ်ႈၵေႃႈ ဢမ်ႇၸၢင်ႈၶဝ်ႈမႃး။ ဢၼ်ဝႃႈ မၼ်းမီးသဵၼ်ႈတၢင်းငမ်းယဵၼ်ၼႆၵေႃႈ တေၸၢင်ႈလႅၵ်ႈလၢႆႈဝၢၼ်ႈမိူင်းၼႆႉ ဢၼ်ပဵၼ်ၼႅဝ်းတၢင်းၼႆႉသေလႄႈ ပဵၵ်ႉသမ်ႉဝႃႈ ႁဝ်းၶဝ်ႈၵႂႃႇလႄႈ ႁဝ်းဢမ်ႇလႆႈပဵၼ်လူင်ပွင်ၸိုင်ႈၵေႃႈ လီလိူဝ်သေၵမ်ၶီႈ လီၵႂႃႇၵမ်တူတ်းၼၼ်ႉၶႃႈၼေႃႈ။ မၼ်းၵေႃႈယင်းလႆႈမီးတိုဝ်ႉတၢင်းယူႇဢိတ်းဢွၼ်ႇ ၸင်ႇဝႃႈ တႆးႁဝ်းၶႃႈၵေႃႈ လႆႈၶဝ်ႈၵႂႃႇပႃးၼႂ်းၼၼ်ႉ လႄႈ လၢႆၸၢဝ်းၶိူဝ်းၼႂ်းမိူင်းတႆးၵေႃႈ ၶဝ်ႈၵႂႃႇပႃးၼႂ်းၼၼ်ႉၶႃႈၼေႃႈ။ ၵမ်းၼႆႉ သိုၵ်းမၢၼ်ႈမိၼ်းဢွင်ႇလႅင်ႇၼႆႉ ႁဝ်းၶႃႈမႃးတူၺ်းၼႅဝ်းတၢင်းဝၢင်းၽႅၼ်ၵၢၼ်သိုၵ်းၶွင်မၼ်းၼႆႉ မိၼ်းဢွင်ႇလႅင်ႇၼႆႉ မၼ်းဢမ်ႇၸႂ်ႈလူင်ႉလႅၼ်ႇဢၼ်လႂ်ၽၢႆႇလႂ်တႄႉတႄႉၶႃႈ။ ၼႂ်းၵၢၼ်ၽၢႆႇသိုၵ်းၵေႃႈ မၼ်းဢမ်ႇၸႂ်ႈဝႃႈလူင်ႉလႅၼ်ႇတႄႉတႄႉ။ ၵူၺ်း ဢၼ်မၼ်းႁဵတ်း ဢၼ်မၼ်းယူႇလႆႈၼႆႉ မၼ်းလူင်ႉလႅၼ်ႇလွင်ႈတႃႇတေႁဵတ်းႁႂ်ႈၸၢဝ်းၶိူဝ်းၼိုင်ႈလႄႈၸၢဝ်းၶိူဝ်းၼိုင်ႈတိုၵ်းၵၼ်ၼႆႉ ႁႂ်ႈပိူၼ်ႈဢွၼ်ႇသေလႄႈ ၶိုၼ်းဢုပ်ႉပိူင်ႇၵႂႃႇ။ ဢၼ်လႂ်တီႈမၼ်းႁဵတ်းႁႂ်ႈပဵၼ်ၸႂ်ၽၢႆႇမၼ်းလႆႈ မၼ်းၵေႃႈတေႁဵတ်းႁႂ်ႈပဵၼ်ၸႂ်ၽၢႆႇမၼ်း၊ ဢၼ်တီႈလႆႈၵိၼ်ၸွမ်းမၼ်းၵေႃႈ တေပဵၼ်ၸႂ်ၽၢႆႇမၼ်းၵေႃႈမီး။ ဢၼ်ဢမ်ႇလႆႈၵိၼ်ၸွမ်းမၼ်းတႄႉတႄႉ လႄႈသမ်ႉလႆႈႁူမ်ႈႁွမ်းၵၼ် ၼႂ်းၵၢၼ်ပၢႆးမၢၵ်ႈမီး ၵၢၼ်ၵႃႉၵၢၼ်ၶၢႆၵေႃႈ ဢဝ်တူဝ်ၽႂ်တူဝ်မၼ်း ၵူၺ်းၵႃႈဝႃႈ ဢမ်ႇၽိတ်းၵၼ်။ ႁဵတ်းၼႆလႄႈ မၼ်းၸႅၵ်ႇႁဵတ်းၼႆသေလႄႈ ယူႇၵႂႃႇ။ ၵမ်းၼႆႉ ပေႃးဝႃႈ ၽၢႆႇၵၢၼ်ပၢႆးမၢၵ်ႈမီးၼႆႉ သိုၵ်းမၢၼ်ႈမိၼ်းဢွင်ႇလႅင်ႇၼႆႉ မၼ်းၶႅၼ်ႇယူႇယဝ်ႉၶႃႈၼေႃႈ။ သင်ဝႃႈမၼ်းၶႅၼ်ႇၵေႃႈ မိူဝ်ႈၶႃႈၵေႃႈ တေဢမ်ႇၵွတ်ႇၽၢၼ် ၼႂ်းဢႃႇသီႇယၢၼ်ႇၼႆႉ လႆႈဝႃႈ ၵွတ်ႇၽၢၼ်လိူဝ်ပိူၼ်ႈမူတ်းၶႃႈၼေႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ယွၼ်ႉၼၼ်လႄႈ ၵမ်းၼႆႉ မိူင်းႁဝ်းၶႃႈၼႆႉ တင်းတင်းတီႈပဵၼ်မိူင်းယႂ်ႇၶႃႈၼေႃႈ၊ ပေႃးမႃးတႅၵ်ႈၵၼ်တင်းမိူင်းထႆးလႄႈ မိူင်းႁူမ်ႈတုမ်တူဝ်ၼႆႉ မိူင်းႁူမ်ႈတုမ်တူဝ်ၼႆႉ တေယႂ်ႇလိူဝ်မိူင်းထႆး။ ၵမ်းၼႆႉ ႁူဝ်ၼပ်ႉၵူၼ်းႁဝ်းၼႆႉ ဢေႇလိူဝ်ထႆးဢိတ်းဢွၼ်ႇၵူၺ်း။ ဢေႇလိူဝ်ထႆးၼႆႉ မွၵ်ႈ ႁဝ်းဝႃႈ မွၵ်ႈ 10 လၢၼ်ႉ ၶဝ်ဝႃႈၼႆၼေႃႈ၊ ႁဝ်းဝႃႈၼႂ်းတူဝ်တႅၵ်ႈမၼ်းၼႃႇ မွၵ်ႈ 10 လၢၼ်ႉ မွၵ်ႈလၢၼ်ႉ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၶမဵၼ်ၶဝ် လၢဝ်းၶဝ် ၸိူဝ်းၼႆႉ ပေႃးဢဝ်ပၢႆးမၢၵ်ႈမီးဝႃႈ GDP ဝႃႈၼႆ ယင်းတိူဝ်းလိူဝ်မၢၼ်ႈထႅင်ႈၼေႃႈ၊ ယင်းတိူဝ်းလိူဝ်မိူင်းႁူမ်ႈတုမ်တူဝ်ၶႃႈထႅင်ႈ ပေႃးဢဝ်ပၢႆးမၢၵ်ႈမီး ၸိုင်ႈမိူင်းဝႃႈၶႃႈၼေႃႈ။ တင်းတင်းတီႈၵမ်ႇပူးၶျႃးၼႆႉ ပဵၼ်မိူင်းလဵၵ်ႉလဵၵ်ႉၶႃႈၼႃႇ၊ မိူင်းလၢဝ်းၵေႃႈ ပဵၼ်မိူင်းလဵၵ်ႉလဵၵ်ႉၵူၺ်း၊ ပေႃးမႃးတႅၼ်းတင်းမိူင်းႁဝ်းၼႆႉ ပဵၼ်မိူင်းလဵၵ်ႉလဵၵ်ႉၵူၺ်း သွင်မိူင်းၼႆႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၶဝ်ပူၼ်ႉႁဝ်း မိူင်းႁူမ်ႈတုမ်တူဝ်ၼႆႉ ပၢႆးမၢၵ်ႈမီးတူၵ်းလိူဝ်ပိူၼ်ႈမူတ်းၼႃႇ၊ ပဵၼ်ဝႆႉထီႉၼိုင်ႈၶွင်ဢႃႇသီႇယၢၼ်ႇၶႃႈၼေႃႈ။ ယွၼ်ႉၼၼ်လႄႈ ၵမ်းၼႆႉ သိုၵ်းမၢၼ်ႈၼႆႉ ၽၢႆႇၵၢၼ်သိုၵ်း ၽၢႆႇတိုၵ်းၼႆႉ မၼ်းၶႅၼ်ႇၼႃႇ၊ ယွၼ်ႉပိူဝ်ႈမၼ်းၶႅၼ်ႇၼႆႉ တွင်းဝႃႈ မိူင်းတႆးပွတ်းႁွင်ႇၼႆႉ လႆႈဝႃႈ ၵိုတ်းဢဝ်သီႇၸဵင်ႇဝဵင်း ထီႉလိူဝ်ၼႆႉ သုမ်းပၼ်ၸၢဝ်းၶိူဝ်းမူတ်း။ ဢၼ်ၼႆႉ ၵူၺ်းၵႃႈ ႁဵတ်းသင်လႄႈ မိၼ်းဢွင်ႇလႅင်ႇၼႆႉ မၼ်းၶႅၼ်ႇၵၢၼ်သိုၵ်း ႁဵတ်းသင်လႄႈ သမ်ႉပေႉလႆႈယူႇလႃႇၼႆ မၼ်းဢမ်ႇၸႂ်ႈဝႃႈပေႉၶႃႈ။ မၼ်းယွမ်းဢဝ်ၸိူဝ်းဢၼ်မီးႁႅင်းၼၼ်ႉ ယူႇလႆႈႁင်းၵူၺ်း လႄႈ ဢမ်ႇၵႂႃႇတိုၵ်းၶဝ်။ ၸိူဝ်းဢၼ်ဢမ်ႇမီးႁႅင်းၼၼ်ႉၵေႃႈ ၼင်ႇႁိုဝ်ၶဝ်တေဢမ်ႇႁူမ်ႈၵၼ်လႆႈ မၼ်းၵေႃႈၵႂႃႇ ယွၼ်းတၢင်းၸွႆႈထႅမ်မိူင်းၶႄႇ၊ မိူင်းၶႄႇၼႆႉ ယႃႉပႅတ်ႈ ၸိူဝ်းဢၼ်မႃးႁူမ်ႈၵၼ်သေလႄႈ မီးႁႅင်းၼႃႇ ႁႂ်ႈၶႄႇၼႆႉ ယႃႉပႅတ်ႈ။ ၸုမ်းလႂ်ႁဵတ်းၸွမ်းၶႄႇ ၸုမ်းၼၼ်ႉၵေႃႈ တေလႆႈမီးလွင်ႈၵိုတ်းပၢင်တိုၵ်း တေလႆႈတၢင်းၸွႆႈထႅမ်တီႈၶႄႇ။ ၸုမ်းလႂ်ဢမ်ႇယွမ်းၵိုတ်းပၢင်တိုၵ်း ၶႄႇၵေႃႈ တေမီးႁႅင်းႁႅင်းယူႇၵူႈတႅၵ်ႈ မိူၼ်ၸိူင်ႉၼင်ႇ တပ်ႉသိုၵ်း TNLA ၼႆႉ ဢမ်ႇယွမ်းၵိုတ်းပၢင်တိုၵ်းလႃးလႃးလႄႈ ၶႄႇၵေႃႈ မီးပူႇၵူႈတၢင်းၼေႃႈ။ ၵမ်းလိုၼ်းသုတ်းမႃးၵေႃႈ ဢမ်ႇမီးတၢင်းလိူၵ်ႈ ၵေႃႈလႆႈၵိုတ်းပၢင်တိုၵ်းၵႂႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းၸိူဝ်းဢၼ်လႆႈၵိၼ်ၸွမ်းၼေႃႈ ပေႃးမႃးတႅၼ်းတင်းမိူင်းယၢင်းၼႆႉ မိူင်းယၢင်းၼႆႉ သင်ဝႃႈၶဝ်ပဵၼ်ၼမ်ႉၼိုင်ႈသဵင်လဵဝ်ဝႆႉလႄႈ တေႃႇသူႈၼႂ်းမိူင်းယၢင်းၽိူၵ်ႇၼႆႉ တေၵႅၼ်ႇၶႅင်လိူဝ်သေ မိူင်းယၢင်းလႅင်ထႅင်ႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ မိူင်းယၢင်းၽိူၵ်ႇၼႆႉ ၵၢၼ်တေႃႇသူႈသိုၵ်းမၢၼ်ႈၼၼ်ႉ ဢူၼ်ႈဢွၼ်ႇၵႂႃႇ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈဢၼ်လႆႈၵိၼ်ၸွမ်းမၢၼ်ႈ မိူၼ်ၸိူင်ႉၼင်ႇ ၸေႃးၶီးတူႇၶဝ်ၼႆႉ ၸေႃးသၢၼ်းဢွၼ်ႇ DKBA ၶဝ်ၼႆႉ ယဝ်ႉၵေႃႈ တင်း BGF ၶဝ်ၼႆႉ ၶဝ်ၸိူဝ်းၼႆႉ မၢၼ်ႈပၼ်သဵၼ်ႈတၢင်းၶဝ် လႆႈၵၢၼ်ၵႃႉၵၢၼ်ၶၢႆ လႆႈၵုမ်းသဵၼ်ႈတၢင်း လႆႈၵဵပ်းၶွၼ်ႇၼႆၵေႃႈ ၶဝ်ၵေႃႈဢမ်ႇယွမ်းၶဝ်ႈပၢင်တိုၵ်း။ ဢၼ်ၼႆႉၵေႃႈ မၢၼ်ႈၵေႃႈၸႅၵ်ႇဝႆႉ ႁဵတ်းၼၼ်သေလႄႈ မၢၼ်ႈၼႆႉၸင်ႇ ၸုမ်းလႂ်လုၵ်ႉၶိုၼ်ႈတိုၵ်း ၵေႃႈမၢင်ၸုမ်းၼၼ်ႉ။ ၵမ်းၼႆႉ ၸုမ်းလႂ်တီႈမၼ်းဢမ်ႇယွမ်းတိုၵ်းသေလႄႈ ယွမ်းဢူၼ်ႈဢွၼ်ႇ ယွၼ်းဢဝ်တီႈယူႇတူဝ်ၵဝ်ႇ လူၺ်ႈဢမ်ႇၶဝ်ႈႁႅင်း ဢမ်ႇၶဝ်ႈတိုၵ်းၵေႃႈ သိုၵ်းမၢၼ်ႈမႃးၵေႃႈ ႁပ်ႉႁူႉၵၼ်ၼႆလႄႈ ပွႆႇၵႂႃႇ။ ဢၼ်ၼၼ်ႉၵေႃႈ တေယူႇလႆႈၵႃႉလႆႈၶၢႆလႆႈၼႃႇ ၼႂ်းမိူင်းယၢင်းၽိူၵ်ႇၵေႃႈ တေပဵၼ်ၸိူင်ႉၼၼ်။ ၵေႃႈၼႆ ဢၼ်တိုၵ်းၵၼ်ႁႅင်းႁႅင်းၼႆႉ လႄႈ ဢမ်ႇတႅၵ်ႇၵၼ်ၼႆႉ မၼ်းတေမီးၼႂ်းမိူင်းယၢင်းလႅင် မိူင်းယၢင်းလႅင်မိူင်းလဵဝ်ၵူၺ်းၼေႃႈ။ မိူင်းယၢင်းလႅင်ၼႆႉ ဢမ်ႇတႅၵ်ႇၵၼ် ဢမ်ႇမီးၸုမ်းလႂ်တေၶိုၼ်ႈမႃးၼႃႇ ၶဝ်ႈၼင်ႇၵၼ် ၶိုၼ်ႈမၢင်ၵၼ်ၼႃႇ ဢမ်ႇမီးမိူင်းယၢင်းလႅင်ၼႆႉ။ ယွၼ်ႉပိူဝ်ႈမိူင်းၶဝ်ၼႆႉ ၼႂ်းၸဵတ်းမိူင်းၼႆႉ ႁဝ်းဝႃႈ ၶၢင် သႅင် ယၢင်း မွၼ်း တႆး ယၢင်းၽိူၵ်ႇ ယၢင်းလႅင်ၼႆႉ ၼႂ်းၸဵတ်းမိူင်းၼႆႉ ယၢင်းလႅင်ၼႆႉ တေဢေႇလိူဝ်ပိူၼ်ႈမူတ်း ၽႅၼ်ႇလိၼ်မၼ်းၶႃႈၼေႃႈ။ ၼမ်ႉ တီႈပိုၼ်ႉတီႈမၼ်း တေၵႅပ်ႈလိူဝ်ပိူၼ်ႈမူတ်း။ ၵမ်းၼႆႉ ႁူဝ်ၼပ်ႉၵူၼ်းမၼ်းၵေႃႈ တေဢေႇလိူဝ်ပိူၼ်ႈ။ ယွၼ်ႉၼၼ်လႄႈ မၼ်းၵေႃႈ လွင်ႈတႅၵ်ႇငၢၵ်ႈၵၼ်ၵေႃႈ တေဢမ်ႇပေႃးၼမ်။ ၽိူဝ်ႇလုၵ်ႉၶိုၼ်ႈသူႈမႃးၼႆႉ ၶဝ်ႁူမ်ႈၵၼ်ၵူႈၸုမ်းၸုမ်းၼႆလႄႈ လုၵ်ႉၶိုၼ်ႈတေႃႇသူႈၼႃႇ။ မိူင်းယၢင်းလႅင်ၼႆႉ ပဵၼ်မိူင်းဢၼ်ၼိုင်ႈ ႁဵတ်းႁႂ်ႈသိုၵ်းမၢၼ်ႈၼႆႉ မီးလွင်ႈလူႉယႂ်ႇသုမ်းလူင်မိူၼ်ၵၼ်။ ၵမ်းၼႆႉ ပေႃးမႃးတူၺ်းၼႂ်းမိူင်းယၶႅင်ႇၼႆႉ မိူင်းယၶႅင်ႇၼႆႉ မိူဝ်ႈတၢင်းၼႆႉ ယၶႅင်ႇၸုမ်းလဵဝ် တိုၵ်းတေႃးတေႃႇသူႈ။ ဝၢႆးလင်မႃးၼႆႉ မၢၼ်ႈသမ်ႉၵႂႃႇဢဝ် သိုၵ်းမၢၼ်ႈမိၼ်းဢွင်ႇလႅင်ႇၼႆႉ သမ်ႉၵႂႃႇဢဝ် မုသလိမ်ႇရူဝ်ႇႁိၼ်းယႃး ဢၼ်ပဵၼ်ၸုမ်း ARSA ၶဝ်ၼႆႉ ၶဝ်ႈမႃးတေႃႇသူႈ တေႃႇထုၼ်းမႅၼ်ႈၼႆႉ။ ႁဵတ်းသင်လႄႈ ARSA ၶဝ်ၼႆႉ ၶဝ်ႈမႃးတေႃႇသူႈထုၼ်းမႅၼ်ႈလႄႈ တင်းတီႈသိုၵ်းမၢၼ်ႈၼႆႉ ယၢမ်ႈပေႉၵိၼ်ၶဝ် ယၢမ်ႈၶႃႈလၢင်ႉၽဝ်ႇၽၼ်းၶဝ်ၼႆႉ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ ဢဝ်ၶေႃႈဢၼ်ဝႃႈ ၸၢဝ်းမုသလိမ်ႇရူဝ်ႇႁိၼ်းယႃးၼႆႉ ပေႃးဝႃႈဢမ်ႇတိုၵ်းသိုၵ်းမၢၼ်ႈ ၶဝ်ႈမႃးႁူမ်ႈသိုၵ်းမၢၼ်ႈ ဢဝ်ၵွင်ႈၵၢင်ႇတီႈသိုၵ်းမၢၼ်ႈလႆႈ။ ၵမ်းၼႆႉ ႁႂ်ႈၵႂႃႇတိုၵ်းယၶႅင်ႇ တေပၼ်ယူႇသွင်မဵဝ်း။ ၼိုင်ႈ တေပၼ်ႁႂ်ႈပဵၼ်ၵူၼ်းၵိုၵ်းပိုၼ်း ၵူၼ်းၵိုၵ်းမိူင်းၶႃႈၼေႃႈ ၵိုၵ်းပိုၼ်းၼၼ်ႉၸႃႉ တေပၼ်ႁႂ်ႈၸၢဝ်းမုသလိမ်ႇရူဝ်ႇႁိၼ်းယႃးၶဝ်ၼႆႉ ပဵၼ်ၵူၼ်းၵိုၵ်းမိူင်း ၼႂ်းမိူင်းယၶႅင်ႇ တေႁပ်ႉႁွင်းဝႃႈပဵၼ်ၵူၼ်းမိူင်းမၢၼ်ႈ မိူင်းႁူမ်ႈတုမ်ၼၼ်ႉၶႃႈၼေႃႈ။ ၵမ်းၼႆႉ ဢၼ်ဢမ်ႇမီးမၢတ်ႈပုင်ႇတိၼ်ႇၵေႃႈ ႁႂ်ႈႁဵတ်းမၢတ်ႈပုင်ႇတိၼ်ႇလႆႈ၊ ဢၼ်ပၢႆႈၵႂႃႇတၢင်ႇမိူင်းၵေႃႈ ႁႂ်ႈၶဝ်ႈမႃးလႆႈ။ ၵူၺ်းၵႃႈ တေလႆႈၸွႆႈထႅမ်ၽၢႆႇသိုၵ်းမၢၼ်ႈ ဢဝ်တၢင်းၸွႆႈထႅမ် လွင်ႈၶွင်ႈၶိူင်ႈၵွင်ႈၵၢင်ႇသေလႄႈ တင်ႈႁႅင်းသိုၵ်းၶိုၼ်ႈမႃး ႁႂ်ႈတေႃႇသူႈတေႃႇထုၼ်းမႅၼ်ႈၼႆႉ။ ဢၼ်ၼႆႉပဵၼ် ပေႃးဝႃႈသူတိုၵ်းလႆႈ ၼႂ်းၼႃႈတီႈထုၼ်းမႅၼ်ႈၼႆႉၵေႃႈ ပွင်ႇဝႃႈ ၼႂ်းၼႃႈတီႈတီႈသူတိုၵ်းလႆႈၼၼ်ႉ ပဵၼ်ၶွင်သူယဝ်ႉ။ ဢဝ်မုသလိမ်ႇရူဝ်ႇႁိၼ်းယႃးၼႆႉ ၶဝ်ႈမႃးတိုၵ်းယၶႅင်ႇ။ ၸုမ်းဢၼ်တေႃႇသူႈသိုၵ်းမၢၼ်ႈသေ ႁဵတ်းႁႂ်ႈသိုၵ်းမၢၼ်ႈသုမ်းယႂ်ႇသုမ်းလူင်ၼႆႉ မိူၼ်တင်းဢၼ်ဝႃႈမိူင်းတေႃႇမိူင်းၶႃႈၼေႃႈ။ ပေႃးဝႃႈ ပေႃးဢမ်ႇလႆႈ လၢႆၸုမ်း ၸုမ်းတေႃႇၸုမ်း မႅၼ်ႈမၢင်ႇၼၼ်ႉၼႆႉ မၼ်းမီးဝႆႉယၢင်းလႅင် မၼ်းမီးဝႆႉ ယၶႅင်ႇထုၼ်းမႅၼ်ႈၼႆႉ။ မိူၼ်တင်းဢဝ်ၶျၢင်းဢဝ်ၶဝ်ႁူမ်ႈၵူႈၸုမ်းၸုမ်းသေ တိုၵ်းသိုၵ်းမၢၼ်ႈ။ ဢၼ်ၼႆႉ ၶျၢင်းၼႆႉၵေႃႈ ႁဵတ်းႁႂ်ႈသိုၵ်းမၢၼ်ႈမီးလွင်ႈလူႉသုမ်းၼမ်။ ယဝ်ႉၵေႃႈ ၶၢင်ၼေႃႈ ၶၢင်ၼႆႉတႄႉ မၼ်းလႆႈႁူမ်ႈဝႆႉၵူႈၸုမ်း။ မၼ်းမီးယူႇ မွၵ်ႈသွင်ၸုမ်းၼႆႉ ဢၼ်တီႈဢမ်ႇၶဝ်ႈႁူမ်ႈၼႂ်းမိူင်းၶၢင်တင်းသဵင်ႈၶႃႈၼေႃႈ။ ယွၼ်ႉဝႃႈ မၼ်းယွၼ်ႉပိူဝ်ႈသိုၵ်းမၢၼ်ႈၼႆႉၸႅၵ်ႇဝႆႉ။ ၵမ်းၼႆႉ တႆးလႅင်ၼႆႉ ဢမ်ႇၸၢင်ႈၵႂႃႇတိုၵ်းသိုၵ်းမၢၼ်ႈ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈ တႆးလႅင်ႁဝ်းမီးပဝ်ႉမၢႆ တႃႇတေတင်ႈၸႄႈမိူင်းတႆးလႅင်ၶိုၼ်ႈမႃး။ ၵမ်းၼႆႉ ပိူဝ်ႈၵႂႃႇတိုၵ်းသိုၵ်းမၢၼ်ႈၼႆႉ တိုဝ်ႉတၢင်းၸိူဝ်းၼႆႉ တေဢမ်ႇမီးဢႃႉ။ တႄႇဝႃႈ ဢမ်ႇယွမ်းတိုၵ်းသိုၵ်းမၢၼ်ႈ၊ ၵူၺ်းၵႃႈ ယွမ်းတိုၵ်းသိုၵ်းၶၢင် ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈသိုၵ်းၶၢင်သမ်ႉ လၢတ်ႈဝႃႈ မိူင်းတႆးလႅင်ၼႆႉ တိုၼ်းတေဢမ်ႇလႆႈၵိူတ်ႇၶိုၼ်ႈ။ သိုၵ်းတႆးလႅင်ၼႆႉ တိုၼ်းတေလႆႈယူႇၽၢႆႇတႂ်ႈသိုၵ်း AA တိုၼ်းတေလႆႈယူႇၽၢႆႇတႂ်ႈသိုၵ်း KIA KIO။ ၵမ်းၼႆႉ သိုၵ်းၶၢင်ၼႆႉၵေႃႈ သမ်ႉၵႂႃႇႁူမ်ႈဢဝ်တင်း PDF ယဝ်ႉၵေႃႈ မႃးတိုၵ်းပႅတ်ႈတႆးလႅင်။ တႄႇဝႃႈ တႆးလႅင်ၵေႃႈ မီးတၢင်းလိူၵ်ႈသေ ပေႃးၵႂႃႇတိုၵ်းသိုၵ်းမၢၼ်ႈၼႆႉ ၼေႃႈ ၽွၼ်းလီမၼ်းတေဢမ်ႇၵိူတ်ႇၶိုၼ်ႈ ယွၼ်ႉပိူဝ်ႈဢမ်ႇလႆႈႁူမ်ႈတင်းၶၢင်ဝႆႉ။ ယွၼ်ႉပိူဝ်ႈၶၢင်ၼႆႉ တေဢမ်ႇပၼ်တႆးလႅင်ၸႄႈမိူင်း။ ၸိူင်ႉမႃးၵေႃႈ ၶၢင်ၼႆႉ တိုၼ်းတေဢမ်ႇပၼ်ႁႂ်ႈတႆးလႅင်ၼႆႉ မီးၽၢႆႇၵၢၼ်မိူင်းၵၢၼ်သိုၵ်း။ ၶၢင်ၼႆႉ တေဢၼ်တဵၵ်းႁႂ်ႈတႆးလႅင်ၼႆႉ ႁၢႆၵႂႃႇတီႈၼႆႈ။ တႄႇဝႃႈ တႆးလႅင်ၵေႃႈ မီးတၢင်းလိူၵ်ႈ ၵိုတ်းတိုၵ်းၽၢႆႇသိုၵ်းမၢၼ်ႈသေလႄႈ ႁပ်ႉမိုဝ်းတိုၵ်းတေႃႇသိုၵ်းၶၢင်။ ဢၼ်ၼႆႉၵေႃႈ ႁဵတ်းႁႂ်ႈသိုၵ်းၶၢင်ၶဝ် ၼႃႈတီႈသိုၵ်းၶၢင်ၼၼ်ႉ ၶိုၼ်းလႆႈလူႉယႂ်ႇသုမ်းလူင်ၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ မိူင်းပမေႃႇၼႆႉ ၽႃးၵၢၼ်ႉၼႆႉ သင်သင်ၸိူဝ်းၼႆႉ သိုၵ်းမၢၼ်ႈၼႆႉ ၶိုၼ်းလၢမ်းၶဝ်ႈမႃးယူႇလႆႈၶိုၼ်းမူတ်းဢႃႉ။ မၼ်းတေလႆႈမၢင်တီႈၵႂႃႇႁဝ်းၼေႃႈ။ ယွၼ်ႉၼၼ် ဝႃႈၸိူင်ႉၼၼ်ၼႆႉ သိုၵ်းမၢၼ်ႈၼႆႉ ပေႃးႁဝ်းလၢတ်ႈဝႃႈ သိုၵ်းမၢၼ်ႈမိၼ်းဢွင်ႇလႅင်ႇၼႆႉ မၼ်းၶႅၼ်ႇၵၢၼ်သိုၵ်း ၵူၺ်းၵႃႈ မၼ်းၶႅၼ်ႇၵၢၼ်ယုယွင်ႈ ပေႃးဝႃႈ ၵၢၼ်သူၼ်းၽႆးပၼ် ပေႃးဝႃႈ ၸုမ်းလႂ် တေလႅပ်ႈမႃးပဵၼ်ၽေးတေႃႇမၼ်းၼႆ မၼ်းႁူႉဝႆႉၵမ်းလဵဝ်ဢႃႉ။ သိုၵ်းမၢၼ်ႈၼႆႉ မၼ်းႁူႉဝႆႉၵမ်းလဵဝ်။ မၼ်းႁူႉဝႃႈ ၼိုင်ႈ ပေႃးဝႃႈ ဝႃႉၶဝ်ႈမႃးၼႂ်းပၢင်တိုၵ်းၵၼ်ၼႆ မၢၼ်ႈၼႆႉ တေဢမ်ႇၵုမ်းၵမ်လႆႈဢႃႉ။ ပေႃးဝႃႈ ဝႃႉၶဝ်ႈမႃးၼႆ UWSA ၶဝ်ၶဝ်ႈမႃးၼႂ်းပၢင်တိုၵ်း ပွၵ်ႈၵမ်းၼႆႉၼႆ သိုၵ်းမိူင်းလႃး တေၸၢင်ႈပႃးၶဝ်ႈမႃးၸွမ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းမၢၼ်ႈလိူၵ်ႈၵႂႃႇဢုပ်ႇပႅတ်ႈ သိုၵ်းဝႃႉလႄႈ သိုၵ်းမိူင်းလႃး ပႅတ်ႈဢွၼ်တၢင်းမၼ်းသုတ်းဢႃႉ။ ယႃႇပေႁႂ်ႈမိူင်းလႃးၼႆႉ ယုင်ႈသင်ၸွမ်း ၼႂ်းၵၢၼ်သိုၵ်းပၢင်ၵၢၼ်မိူင်း ပွၵ်ႈၵမ်းၼႆႉ။ ၵမ်းၼႆႉ ယႃႇပေႁႂ်ႈ UWSA ၶဝ်ၼႆႉ ယုင်ႈသင်ၸွမ်းၼႃႇ။ UWSA ၼႆႉ လႆႈၽွၼ်းလီၵႂႃႇ တင်းၼမ်တင်းလၢႆ ၼႂ်းပၢင်တိုၵ်း ဢၼ်တီႈသိုၵ်းမၢၼ်ႈသိမ်းမိူင်းၵႂႃႇၼႆႉ UWSA ၶဝ်လႆႈၼႃႈလိၼ်ၼႃႈတီႈ။ ယဝ်ႉၵေႃႈ သိုၵ်းမၢၼ်ႈလႆႈထႅင်ႈ ႁဵတ်းႁႂ်ႈၸၢဝ်းၶိူဝ်းၼႂ်းမိူင်းတႆး ဢမ်ႇၽွမ်ႉၵၼ်မႃးလႆႈ။ ယွၼ်ႉပိူဝ်ႈႁၢင်ႈၼႆ ပေႃးဝႃႈ UWSA ၶဝ်ႈမႃးမီးပၢင်တိုၵ်းၼႆ သိုၵ်းၸၢဝ်းၶိူဝ်းၼႂ်းမိူင်းတႆးၼႆႉ မၼ်းတေၽွမ်ႉၵၼ်မႃး။ ၵမ်းၼႆႉ ပေႃးဝႃႈ UWSA ဢမ်ႇတိုၵ်းၼႆ ပေႃးဝႃႈၸုမ်းလႂ်ၵေႃႈတိုၵ်း မၢၼ်ႈၵေႃႈတေပွႆႇ UWSA ၼႆႉ ၶႂၢၵ်ႈဢဝ်ၼႃႈလိၼ်ၼႆႉတိၵ်း။ ၵမ်းၼႆႉ မိူၼ်ၸိူင်ႉၼင်ႇတႆးၼႆႉၵေႃႈ ဢမ်ႇၸၢင်ႈတိုၵ်းဢႃႉၼႃႇ။ SSPP ၵေႃႈတိုၵ်းၵေႃႈ ဢမ်ႇပဵၼ်ၽွၼ်းလီၼႃႇ။ RCSS ၵေႃႈတိုၵ်းၵေႃႈ ဢမ်ႇပဵၼ်ၽွၼ်းလီ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းလိုၼ်းသုတ်းမႃးၼႆႉ SSPP ၵေႃႈလီ RCSS ၵေႃႈလီ ဢမ်ႇၸၢင်ႈတိုၵ်းသိုၵ်းမၢၼ်ႈ ယွၼ်ႉပိူဝ်ႈၸိူင်ႉၼၼ်။ ယွၼ်ႉပိူဝ်ႈ UWSA ၼႆႉ ၵုမ်းၵမ်ၵၢၼ်မိူင်းၵၢၼ်သိုၵ်းဝႆႉ ၼႂ်းမိူင်းတႆး ပေႃးဝႃႈ မိူၼ်ၸိူင်ႉ မၢၼ်ႈၵေႃႈပွႆႇ UWSA ၶဝ် ထုပ်ႉ RCSS ထွႆမိူင်းတႆးပွတ်းႁွင်ႇ။ ၵမ်းၼႆႉ ပေႃးဝႃႈ UWSA ၶဝ်ထုပ်ႉလႆႈယဝ်ႉၼႆ တၢင်းႁွင်ႇၼႆႉ တၢင်းၸၢၼ်းၼႆႉ UWSA ၶဝ်ၶႂၢၵ်ႈမႃး ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးၶဝ်မႃးၼႆ ၵမ်းၼႆႉ ၼႂ်းတႆးၶဝ်ၵေႃႈ တၢင်းႁွင်ႇၵေႃႈ ပွႆႇႁႂ်ႈတၢင်ႇၸၢဝ်းၶိူဝ်းၶဝ်မႃးယူႇတႅၼ်းၼႆ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ တေပွႆႇဝႆႉယူႇ သၢမ်ၸုမ်းယႂ်ႇယႂ်ႇ ၼႂ်းမိူင်းတႆး။ ဢၼ်တဵမ်တိုၵ်းသိုၵ်းမၢၼ်ႈၼႆႉ တေပဵၼ်ဢဵၼ်ႁႅင်းလူင် တွၼ်ႈတႃႇသိုၵ်းမၢၼ်ႈ တေႁၵ်ႉသႃဢႃႇၼႃႇမၼ်းလႆႈၼေႃႈ။ ၸိုဝ်ႈဝႃႈ ၶဝ်ၸိူဝ်းၼႆႉၵေႃႈ ၸွႆႈသိုၵ်းမၢၼ်ႈတိုၵ်းၶႃႈ။ ၵူၺ်းၵႃႈ ၶဝ်တေႁဵတ်းႁႂ်ႈတၢင်ႇၸၢဝ်းၶိူဝ်းၸိူဝ်းၼၼ်ႉၼႃႇ မႃးၶွၼ်ႈၵၼ်လႆႈ။ ပွႆႇဝႆႉသၢမ်ၸုမ်း၊ ၼိုင်ႈ UWSA၊ သွင် မိူင်းလႃး၊ သၢမ် လဝ်ႉၵၢႆႇ ၵူဝ်းၵၢင်ႉ။ ၼႂ်းသၢမ်ၸုမ်းၼႆႉ မၢၼ်ႈတတ်းဢွၵ်ႇပႅတ်ႈယဝ်ႉ ယွၼ်ႉပိူဝ်ႈႁႅင်းၶဝ်ၸိူဝ်းၼႆႉယႂ်ႇၼႃႇ။ ၶဝ်မၢၼ်ႈၼႆႉ တေဢမ်ႇႁႂ်ႈမီးပၼ်ႁႃတေႃႇၸိူဝ်းၼႆႉ ၸင်ႇဝႃႈ မၢၼ်ႈၼႆႉ ဢွၼ်တၢင်းသုတ်း မၼ်းတေၵိုတ်းတေႃႇၵူဝ်းၵၢင်ႉ ဢွၼ်တၢင်းသုတ်း ယွၼ်ႉဝႃႈ ၵူဝ်းၵၢင်ႉၼႆႉ မၼ်းမီးၶႄႇယူႇတၢင်းလင်မၼ်းၼႃႇ မၼ်းမီးမိူင်းၶႄႇယူႇတၢင်းလင်လႄႈ ပေႃးပေႃးတေပွႆႇၵူဝ်းၵၢင်ႉၶဝ်ႈပၢင်တိုၵ်းလႆႈ ၶၢင်ၶဝ် TNLA ၶဝ် ယၶႅင်ႇၶဝ် တေမီးတိုဝ်ႉတၢင်းၶႂၢၵ်ႈၼႃႈလိၼ်ၼႆႉ တိၵ်းတိၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးၵူဝ်းၵၢင်ႉၵိုတ်း လွင်ႈၽွမ်ႉႁူမ်ႈၵၼ်ၸိူဝ်းၼႆႉၵေႃႈ တေတႅၵ်ႇဢႃႈ။ ၸင်ႇဝႃႈ ၵမ်းလိုၼ်းသုတ်းမႃးၼႆႉ ၸၢဝ်းၶိူဝ်းၸိူဝ်းၼႆႉ ၶိုၼ်းမႃးမၢင်ႇၵၼ်။ ဢၼ်ၼႆႉပဵၼ်ၽႅၼ်ၵၢၼ် တီႈသိုၵ်းမၢၼ်ႈၶဝ်လဵၼ်ႈသေဢွင်ႇပေႉ ၸိုဝ်ႈဝႃႈ ၶဝ်တိုၵ်းသေဢွင်ႇပေႉၵၼ်ၼႃႇ။ ဢၼ်ၼႆႉ ၶဝ်ၸႂ်ႉပရိယႄႇသေဢွင်ႇပေႉၵႂႃႇၼေႃႈ။ ဢၼ်တိုၵ်းၵေႃႈ ၶဝ်တိုၵ်းၵေႃႈ ၵၢၼ်တိုၵ်းတႄႉ ၶဝ်ပေႉပုၼ်ႈလႄႈ တင်းၵၢင်ႁၢဝ်ၵူၺ်း ပေႃးသိုၵ်းၼိူဝ်လိၼ်ၼႆႉ ၶဝ်ပေႉၸုမ်းလႂ်လႆႈတႄႉတႄႉ။ တႄႇဝႃႈ ၵမ်းၼႆႉ ပေႃးမႃးတူၺ်းၼႂ်းတႆးႁဝ်းၼႆႉ မၼ်းၸၢင်ႈပဵၼ် ယွၼ်ႉဝႃႈ လႆႈတႆး မၼ်းၸၢင်ႈတိုၵ်းၵႂႃႇလႃႇၼႆ ပေႃးတႆးလုၵ်ႉၶိုၼ်ႈတိုၵ်း မၢၼ်ႈၵေႃႈ တေမၢင်ႇႁဝ်းထႅင်ႈတၢင်းၼိုင်ႈ၊ တၢင်ႇၸၢဝ်းၶိူဝ်းၸိူဝ်းဢၼ်ၶႂ်ႈလႆႈၼႃႈလိၼ်ၸိူဝ်းၼၼ်ႉၵေႃႈ တေမႃးမၢင်ႇတႆးထႅင်ႈတၢင်းၼိုင်ႈ။ တႆးၺႃးပၢင်တိုၵ်းသွင်ၽၢႆႇ။ ယွၼ်ႉပိူဝ်ႈတႆးႁူႉငဝ်းလၢႆးၼႆႉလႄႈ တႆးၵေႃႈဢမ်ႇၸၢင်ႈၶဝ်ႈပၢင်တိုၵ်းၵႂႃႇၶႃႈ။ ပေႃးၶဝ်ႈပၢင်တိုၵ်းပုပ်ႉ ၸုမ်းလႂ်ၶဝ်ႈပၢင်တိုၵ်း တႃႇပွႆႇတၢင်ႇမူႇတၢင်ႇၸုမ်းမၼ်း ၶဝ်ႈတိုၵ်းပႅတ်ႈမၼ်းဢွၼ်တၢင်းၵွၼ်ႇ ႁႂ်ႈမၼ်းၶိုၼ်းၵႂႃႇပိုင်ႈဢိင်မၢၼ်ႈ။ ၸင်ႇဝႃႈ တႆးၵူႈၸုမ်းၸုမ်းၼႆႉ ဢွၼ်ၵၼ်ၵႂႃႇယိပ်းမိုဝ်းမၢၼ်ႈပႅတ်ႈမူတ်း ၼႂ်းၶၢဝ်းယၢမ်းမိူဝ်ႈလဵဝ်။ ယွၼ်ႉပိူဝ်ႈသင်လႄႈ တႆးလႆႈၵႂႃႇယိပ်းမိုဝ်းမၢၼ်ႈပႅတ်ႈ တင်းတီႈမၢၼ်ႈၼႆႉ ပဵၼ်ၽူႈၶဵၼ်မၢႆၼိုင်ႈၶွင်တႆး၊ တႆးၵေႃႈ ပဵၼ်ၽူႈၶဵၼ်ထီႉၼိုင်ႈၶွင်မၢၼ်ႈ။ ၵူၺ်းၵႃႈ မၢၼ်ႈႁူႉဝႃႈ ပေႃးဝႃႈတိုၵ်းပႅတ်ႈတႆးယဝ်ႉၼႆ တႆးၵေႃႈဢူၼ်ႈဢွၼ်ႇၵႂႃႇ၊ တၢင်ႇၸၢဝ်းၶိူဝ်းသမ်ႉ တေၵေႃႉလႆႈသေ ပိုင်ႈဢိင်ၶႄႇ ဢၼ်ၼႆႉ မၢၼ်ႈၵေႃႈဢမ်ႇၶႂ်ႈမၼ်းပဵၼ်။ ၸင်ႇဝႃႈ ႁႂ်ႈတႆးၼႆႉ တိုၵ်ႉမီးႁႅင်းႁပ်ႉမိုဝ်းတၢင်ႇၶိူဝ်းယူႇ၊ ၵူၺ်းၵႃႈ တႆးတေဢမ်ႇလႆႈၵႂႃႇတိုၵ်းသိုၵ်းမၢၼ်ႈ။ ဢၼ်ၼႆႉ ပဵၼ်ၽႅၼ်ၵၢၼ်ၶွင်သိုၵ်းမၢၼ်ႈ ဝၢင်းဝႆႉယူႇယဝ်ႉ။ ယွၼ်ႉဝႃႈ ၵမ်းၼႆႉ ၵဵမ်းဢၼ်တေလဵၼ်ႈႁဵတ်းႁႂ်ႈသိုၵ်းမၢၼ်ႈ သိုပ်ႇမီးဢႃႇၼႃႇၵႂႃႇၼႆႉ မၼ်းလဵၼ်ႈၸုမ်းလႂ်တီႈမၼ်းတေဢမ်ႇ ၸုမ်းလႂ်တီႈဢဝ်ပၢႆးမၢၵ်ႈမီးပဵၼ်ယႂ်ႇ၊ ၸုမ်းလႂ်တီႈၶႂ်ႈၶႂၢၵ်ႈၼႃႈလိၼ်ၼႃႈတီႈ ႁႂ်ႈၸုမ်းၼၼ်ႉမီးဢႃႇၼႃႇပႃႇဝႃႇဝႆႉ တႃႇတေပႂ်ႉတူပ်းပႅတ်ႈၸုမ်းဢၼ်တေဢွၼ်ႁူဝ်ၵၢၼ်မိူင်းၵၢၼ်သိုၵ်းၵႂႃႇတၢင်းၼႃႈ။ ႁဝ်းယူႇတႅၵ်ႈၼႂ်းတႆးၼႆႉ သင်ဝႃႈတႆးႁူမ်ႈလႆႈၵူႈၸၢဝ်းၶိူဝ်းသေ ၶဝ်ႈပၢင်တိုၵ်းၵႂႃႇၼႆ တေပဵၼ်ၽေးတေႃႇသိုၵ်းမၢၼ်ႈတႄႉတႄႉ။ ယွၼ်ႉပိူဝ်ႈမိူင်းတႆးၼႆႉ မၼ်းပဵၼ်မိူင်းပၢႆးမၢၵ်ႈမီးၼႃႇ။ ႁဵတ်းသင်လႄႈ ၶႃႈဝႃႈၼၼ်လႃႇၼႆ တၢင်းၼိုင်ႈၼႆႉ ႁဝ်းၶႃႈၸပ်းတိတ်းၶႄႇ၊ ၸပ်းတိတ်းၶႄႇၼႆႉ မၼ်းၸိုဝ်ႈတၢင်းလဵဝ်ၼေႃႈ၊ လၢႆလၢႆတၢင်းမၼ်းၵႂၢင်ႈၼႃႇ။ ဢၼ်ႁဝ်းတႆးႁဝ်းၸပ်းတိတ်းၶႄႇ။ ထႅင်ႈတၢင်းၼိုင်ႈၼႆႉ ႁဝ်းၸပ်းတိတ်းထႆးၼႆႉ လႅၼ်လိၼ်ၼၼ်ႉ ၸပ်းတိတ်းၸပ်းထႆးၼႆႉၵေႃႈ ႁဝ်းၵေႃႈယၢဝ်းဝႆႉ ၵႂၢင်ႈဝႆႉ ၵေႃႈ မိူၼ်ၸိူင်ႉၼင်ႇ တႃႇပွတ်းမႄႈသၢႆ တႃႈၶီႈလဵၵ်းၸိူဝ်းၼႆႉ မၼ်းပဵၼ်လႅၼ်လိၼ်တႆးၶႃႈၼေႃႈ။ ဢၼ်ၼႆႉ မၼ်းပဵၼ်သဵၼ်ႈလိူတ်ႈယႂ်ႇ ၵၢၼ်ပၢႆးမၢၵ်ႈမီးလူင်ဢၼ်ၼိုင်ႈ။ တႄႇဝႃႈ ပေႃးတႆးႁဝ်းၵုမ်းၵမ်လႆႈၼႃႈလိၼ်ၸိူဝ်းၼၼ်ႉၼႆႉ သင်ဝႃႈတႆးႁဝ်းလႆႈလွင်ႈၽွမ်ႉႁူမ်ႈ ၼႂ်းၸၢဝ်းၶိူဝ်း ၵူႈၸၢဝ်းၶိူဝ်းၼႂ်းမိူင်းတႆးၼႆႉ ႁဝ်းတေပဵၼ်ဢဵၼ်ႁႅင်းလူင်ဢၼ်ၼိုင်ႈ တေႁဵတ်းႁႂ်ႈဢႃႇၼႃႇသိုၵ်းမၢၼ်ႈၼႆႉ သၼ်ႇၶွၼ်းၵမ်းလဵဝ်။ ပေႃးဝႃႈလၢတ်ႈၵူႈလၢတ်ႈၼႃႇ ႁဝ်းဝႃႈမိူင်းၵူႈမိူင်း ၼႂ်းမိူင်းၸဵတ်းမိူင်းၸဵတ်းတိူင်းၼႆႉ ပေႃးဝႃႈတႆးၶိုၼ်ႈမႃးသိမ်းလႆႈမိူင်းတႆးယဝ်ႉၼႆ ပိၵ်ႉပႅတ်ႈၵၢၼ်ၵႃႉၵၢၼ်ၶၢႆၵူႈၽၢႆႇၼႆ မၢၼ်ႈၼႆႉတေၵိၼ်တီႈၼႆႈတႄႉတႄႉဝႃႈဝႃႈ။ ယွၼ်ႉပိူဝ်ႈၸိူင်ႉၼႆ မၢၼ်ႈၼႆႉ ဢမ်ႇၵႂႃႇတိုၵ်းတႆး ယွၼ်ႉပိူဝ်ႈ ၼိုင်ႈ ၵူဝ်တႆးၽွမ်ႉၵၼ် ပေႃးၵႂႃႇတိုၵ်းတႆးမႃး တႆးႁဝ်းၸၢင်ႈ ၽၢႆႇလႂ်ၽၢႆႇၼိုင်ႈၼေႃႈ။ ပေႃးဝႃႈတိုၵ်း RCSS RCSS ၵေႃႈ ႁႅင်းဢူၼ်ႈႁႅင်းဢွၼ်ႇၼႃႇ ယူႇတူဝ်လႂ်ၵေႃႈ တေဢဝ်ၼႃႈလိၼ်ၼႆႉတိၵ်း။ ပေႃးဝႃႈတိုၵ်း SSPP SSPP ၵေႃႈ မီးတၢင်းလိူၵ်ႈၵေႃႈ တေ ပေႃးလႅၼ်ႈႁႃဝႃႉလႆႈၵေႃႈ တေလႆႈ၊ ပေႃးဢမ်ႇလႆႈၵေႃႈ တေႁႃ RCSS ၸၢင်ႈႁဵတ်းႁႂ်ႈတႆးၶွၼ်ႈႁႅင်းၵၼ်မႃး။ တႄႇဝႃႈ မၢၼ်ႈၼႆႉ ဢမ်ႇၶႂ်ႈတိုၵ်းတႆး ၼႂ်းၶၢဝ်းယၢမ်းဢၼ်တီႈမၼ်းတိုၵ်ႉ ဢႃႇၼႃႇမၼ်းတိုၵ်ႉသၼ်ႇၶွၼ်းၵၼ်ၶႃႈဝႃႈၼေႃႈ။ ပဝ်ႉမၢႆသုင်သုတ်းတႄႉ မၼ်းၶႂ်ႈတႆးလႅဝ်ၼၼ်ႉၶႃႈလႄႈ ဝႃႈတႃႇႁႂ်ႈတႆးတေလႅဝ် ဢမ်ႇတိုၵ်းသေလႄႈ ႁႂ်ႈတႆးသမ်ႉပေႃးလႅဝ်ၼၼ်ႉ တေလႆႈႁဵတ်းၸိူင်ႉႁိုဝ်လႃႇၼႆ မၢၼ်ႈၼႆႉ ပွႆႇၸၢဝ်းၶိူဝ်းၼႂ်းမိူင်းတႆးလၢႆလၢႆၶိူဝ်း ၸိူဝ်းဢၼ်ဝႃႈ ၶႂ်ႈလႆႈၼႃႈလိၼ်ၼႃႈတီႈ ၶႂ်ႈလႆႈတီႈၽွင်းငမ်းတူဝ်ၵဝ်ႇ ႁင်းၵဝ်ႁင်းမႂ်းၼၼ်ႉ ပွႆႇၶဝ်ၸိူဝ်းၼႆႉဢဝ်ၼႃႈလိၼ်ၼႃႇ။ ယႃႇပေၸိူင်ႉၼၼ်ၼႃႇ တႆးဢမ်ႇၸၢင်ႈၵႂႃႇတိုၵ်းၶဝ် ယွၼ်ႉဝႃႈ မိူၼ်ၸိူင်ႉၼင်ႇ RCSS ၵႂႃႇတိုၵ်းၼႆႉ တေႃႇႁႂ်ႈလႆႈၼႃႈလိၼ်မႃးတီႈမၢၼ်ႈၵေႃႈ ၶဝ်တိုၼ်းတေမႃးသုမ်းပၼ်ဝႃႉ။ ယွၼ်ႉပိူဝ်ႈၸိူင်ႉၼၼ် တႆးၵေႃႈဢမ်ႇၸၢင်ႈၵႂႃႇတိုၵ်း။ ၵမ်းၼႆႉ တီႈႁဝ်းတေၵႂႃႇတိုၵ်းဝႃႉၵေႃႈ မၢၼ်ႈၵေႃႈလႆႈၽွၼ်းလီ ႁိုဝ်ၵေႃႈဢမ်ႇၸၢင်ႈၵႂႃႇတိုၵ်း တိုၵ်းၽၢႆႇလႂ်ၵေႃႈဢမ်ႇၸၢင်ႈၼႃႇ။ ပေႃးဝႃႈတိုၵ်းဝႃႉၼႆ ၶႅၼ်းၼႃႇၼႃႇ။ ပေႃးဝႃႈတိုၵ်းဝႃႉလႆႈ မၼ်းပဵၼ်ၸၢဝ်းၶိူဝ်းၼႂ်းမိူင်းႁဝ်းၼင်ႇၵၼ်ၼႆၵေႃႈ ၼႆႉၶႅၼ်းတေႁဵတ်းႁႂ်ႈတႆးၼႆႉ ၸဵဝ်းလူႉသုမ်းယႂ်ႇ။ ပေႃးဝႃႈၵႂႃႇတိုၵ်း သင်ဝႃႈ လွင်ႈတႆးလႄႈဝႃႉၼႆႉ တူၵ်းလူင်းၵၼ်လႆႈလီလီတႄႉ တင်းၵၢၼ်မိူင်းၵၢၼ်သိုၵ်း ၽွမ်ႉၵၼ်လႆႈၼႆတႄႉ မၼ်းၵေႃႈတေပဵၼ်ဢၼ်တီႈသိုၵ်းမၢၼ်ႈၵူဝ်တႄႉတႄႉယူႇ။ ၵူၺ်းၵႃႈ တႃႇတႆးလႄႈဝႃႉတေၽွမ်ႉၵၼ်ၼႆႉ တိုၼ်းပဵၼ်မႃးလႆႈ တိုၼ်းပဵၼ်မႃးလႆႈ ယွၼ်ႉပိူဝ်ႈၼႆ ဝႃႉၼႆႉ မၼ်းပဵၼ်ၸၢဝ်းၶိူဝ်းလဵၵ်ႉ ၵူၺ်းၵႃႈ မၼ်းသမ်ႉပဵၼ်ၸုမ်းဢဵၼ်ႁႅင်းယႂ်ႇ ၼႂ်းၵၢၼ်ငိုၼ်း ၼႂ်းၵၢၼ်ၶိူင်ႈၵွင်ႈၵၢင်ႇ ၼႂ်းၵၢၼ်သိုၵ်း။ ဝႃႉၼႆႉ မၼ်းၶိုၼ်းလဵၵ်ႉၵူၺ်းၵႃႈဝႃႈ ဢဵၼ်ႁႅင်းမၼ်းယႂ်ႇ မၼ်းမီးပီႈယႂ်ႇမၼ်းယူႇတၢင်းလင်ၼၼ်ႉၶႃႈၼေႃႈ။ ပေႃးမႃးတႅၵ်ႈၵၼ်ၵေႃႈ မိူၼ်ၸိူင်ႉၼင်ႇ ဢိတ်ႇသရေး မိူင်းလဵၵ်ႉလဵၵ်ႉ ၵူၺ်းၵႃႈႁတ်းတိုၵ်းၵူႈမိူင်း မိူင်းယႂ်ႇၸိူဝ်းၼႆႉ သင်ဝႃႈပိူၼ်ႈမႃးတိုၵ်းမၼ်း ဢမ်ႇၼၼ်ၵေႃႈ မၼ်းၵေႃႈတိုၵ်းပိူၼ်ႈ မိူၼ်ၸိူင်ႉၼင်ႇဢီႇရၢၼ်းၼႆႉ။ ယွၼ်ႉပိူဝ်ႈသင်ၶႃႈ မၼ်းမီးဢမေႇရိၵၢၼ်ႇယူႇတၢင်းလင်မၼ်းၶႃႈ။ ၵမ်းၼႆႉ ထႅင်ႈလွင်ႈၼိုင်ႈ ဢိတ်ႇသရေးၼႆႉ မီးငိုၼ်း မီးပိင်ႇၺႃႇ မီးၼမ်ႉၵတ်ႉ မီးထႅၵ်ႉၼူဝ်ႇလူဝ်ႇၸီႇ ဢၼ်ၶိုတ်းပိူၼ်ႈ ဢၼ်ပူၼ်ႉပိူၼ်ႈ ဢၼ်ၼၼ်ႉမၼ်းပဵၼ်ဢၼ်ၼႆႉ တႄႇဝႃႈ ဢမေႇရိၵၢၼ်ႇၵေႃႈ လႆႈၸွႆႈမၼ်းတဵမ်တီႈ တႄႇဝႃႈ ယူႇတီႈလႂ်ၵေႃႈ မိူၼ်ၵၼ်ၼႃႇ။ ဝႃႈမိူဝ်ႈလဵဝ်ၼႆႉ ၼႂ်းမိူင်းတႆးၼႆႉ ယူႇတီႈလႂ်ၵုမ်းမူတ်းဢႃႈ ၵိုတ်းတႆးၵူၺ်း တီႈမၼ်းပႆႇၵုမ်းလႆႈလီလီၼေႃႈ။ ၵူၺ်းၵႃႈဝႃႈ ဢမ်ႇပေႃးၵိုတ်းၵႆၵႃႈႁိုဝ်ဢႃႈ။ ၵူၺ်းၵႃႈ တၢင်းၼႃႈၼႆႉ ယူႇတီႈလႂ်ၼႆႉ မၼ်းတေပေႃးၵႃႈၼႆႉၶႃႈ မၼ်းတေဢမ်ႇပေႃးၵႃႈၼႆႉၶႃႈ။ မၼ်းတေၶိုပ်ႈၼႃႈၵႂႃႇ တၢင်းၵၢၼ်မိူင်း တၢင်းၵၢၼ်သိုၵ်း။ မၢၼ်ႈပွႆႇမၼ်းၵႂႃႇၼႆႉၵေႃႈ ယွၼ်ႉပိူဝ်ႈသင်လႃႇၼႆ မၢၼ်ႈၼႆႉ ဢမ်ႇၶႂ်ႈႁႂ်ႈတႆးၼႆႉ လုၵ်ႉၶိုၼ်ႈလႃးလႃး။ ၸင်ႇဝႃႈ ယိူင်းဢၢၼ်းတႃႇတေႁဵတ်းႁႂ်ႈၽႅၼ်ႇလိၼ်ၸိုင်ႈတႆး ဝႃႈၼၼ် တဢၢင်းၵေႃႈ လႆႈၵႂႃႇဢိတ်းဢွၼ်ႇလႄႈ၊ ၵူဝ်းၵၢင်ႉၵေႃႈ ၵႂႃႇဢိတ်းဢွၼ်ႇလႄႈ၊ တႆးၵေႃႈ လႆႈၽွင်ႈလႄႈ၊ လႃးႁူႇ ဢႃႇၶႃႇ လၢႆလၢႆၸၢဝ်းၶိူဝ်း ဢဝ်ၼႃႈတီႈၽႂ်ၼႃႈတီႈမၼ်းၼႆႉ ယႃႇပေႁႂ်ႈမၼ်းသၢင်ႈၸိုင်ႈမိူင်းလႆႈ။ ႁႂ်ႈမၼ်းပဵၼ်လၢတ်ႈသွၼ်ႉလၢတ်ႈ မိူၼ်ၸိူင်ႉဝႃႈ မီးမိူင်းတႆးယူႇၽၢႆႇ ယူႇ ၸိုဝ်ႈၼႆႉဝႃႈ မိူင်းတႆးယူႇ ၵူၺ်းၵႃႈဝႃႈ ဢၼ်ၵုမ်းၵမ်ၼႃႈလိၼ်ၼၼ်ႉ မိူၼ်ၼင်ႇ ယူႇတလဵဝ်ႇၶဝ်ၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ်ၼႆႉ တၢင်ႇၽၢႆႇတၢင်ႇဢဝ်ဝႃႈ တႃႇၶိူဝ်းၵဝ်ၶိူဝ်းမႂ်း မူႇၽႂ်ၸုမ်းမၼ်းၼႆႉ ႁဵတ်းၼႆၼႆႉ ဢမ်ႇပဵၼ်ၸိုင်ႈမိူင်းလႆႈ ပေႃးဢမ်ႇပဵၼ်ၸိုင်ႈမိူင်းလႆႈၼႆႉ ဢမ်ႇပဵၼ်ဢႃႇၼႃႇ တႃႇတေၵႂႃႇႁဵတ်းႁႂ်ႈဢႃႇၼႃႇသိုၵ်းမၢၼ်ႈသၼ်ႇၶွၼ်းလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၢၼ်ႈၼႆႉ ၸင်ႇၵွႆႈလႆႈလဵၼ်ႈၵဵမ်းတူဝ်ၼႆႉၶႃႈ။ ၸင်ႇဝႃႈ ပေႃးတိုၵ်းၸုမ်းတေႃႇၸုမ်းၼႆႉ ၸုမ်းဢၼ်လဵၵ်ႉလဵၵ်ႉၵေႃႈ သိုၵ်းမၢၼ်ႈၼႆႉ ဢမ်ႇပေႉလႆႈ ဢမ်ႇၵူၼ်ႇပင်းလႆႈၶႃႈၼေႃႈ။ ႁဝ်းၶႃႈမႃးတူၺ်းလႄႈ မၼ်းမၢင်တင်း TNLA မၼ်းၵေႃႈဢမ်ႇမၢင်ႁႂ်ႈၵူၼ်ႇပင်းလႆႈ။ ၵေႃႈၼႆ မၼ်းလိူၵ်ႈတီႈတေဢမ်ႇၵႂႃႇမၢင်ၸုမ်းယႂ်ႇမၼ်း ယွၼ်ႉပိူဝ်ႈသင်လႃႇၼႆ ပေႃးၵႂႃႇမၢင်ၸုမ်းယႂ်ႇမၼ်းယဝ်ႉၼႆ ၸုမ်းလဵၵ်ႉၸိူဝ်းၼၼ်ႉ မၼ်းၸင်ႇၵႂႃႇၶွၼ်ႈတူဝ်ၵၼ်ၶိုၼ်း။ ယၢင်ႇၶႅၼ်း ဢမ်ႇမီးၵေႃႉလႂ်မီးဢမ်းၼၢတ်ႈ တႃႇတေသင်ႇၵၢၼ်